ဝၼ်းပုတ်ႉ ၸဝ်ႈတႃႇၼ လူႇတၢၼ်း သွမ်းၼႃႇရီႇ 1 တႃႇလႄႈ ထမ်ႇမပူႇၸႃႇ လႆႈပဵၼ်မႄႈပႃႈသၢင်းၵုၺ်ႇလႄႈ လုၵ်ႈလၢၼ်ၶဝ်တင်းၵူၼ်းၵေႃႉၶႃႈ။ ဝၢၼ်ႈမၢၵ်ႇလၢင်း ဝဵင်းၵဵင်းတွင်း လူႇတၢၼ်းသွမ်းၼႃႇရီႇ 1 တႃႇလႄႈ ထမ်ႇမပူႇၸႃႇ မႅၼ်ႈၵႂႃႇတႃႇငိုၼ်း 250,000 ၼႆၶႃႈ။ သႃႇထု သႃႇထု သႃႇထု။ သွမ်းဝၼ်းတႃႇ 1 တႃႇလႄႈ လူႇတၢၼ်းထမ်ႇမပူႇၸႃႇ ပဵၼ်ၸဝ်ႈတႃႇၼ ၶူင်းၵၢၼ် ဝၢၼ်ႈဝဵင်းၵႅဝ်ႈ ဝၢၼ်ႈၼမ်ႉတုမ် ဝၢၼ်ႈၽူဝ်ႇတႃႇ ၶူင်းၵၢၼ်သၢမ်ဝၢၼ်ႈသေလႄႈ ယူႇၵွၵ်ႉ 7 ဝဵင်းၵဵင်းတွင်း မႃးလူႇတၢၼ်းၼႆႉ မႅၼ်ႈၵႂႃႇတႃႇငိုၼ်း 380,000 ၼႆဢမ်ႇမူင်ႈ။ သႃႇထု သႃႇထု သႃႇထု။ ၼႆႉ ၼိုင်ႈတႃႇလႆႈႁူမ်ႈလူၺ်ႈ ထမ်ႇမပူႇၸႃႇၼၼ်ႉၼႆႉ ပဵၼ်မႄႈထဝ်ႈၼၢင်းလႄႈ ပီႈၼွင်ႉတင်းသဵင်ႈ ပွၵ်ႉၼိုင်ႈ ဝၢၼ်ႈၶုၼ်မူင်ႈ ဝဵင်းၵဵင်းတွင်း လူႇတၢၼ်း မႅၼ်ႈၵႂႃႇတႃႇငိုၼ်း 270,000 ဢမ်ႇ သႃႇထု သႃႇထု သႃႇထု။ ၵူႈၸေႃႇမိၼ်းထုၼ်း မိသားစု ၸႃႇယၽႃႇမႃး ဒီကနေ့ နေ့စွန်းအတွက် တနတ်လှူဒါန်းခြင်း ဖြစ်ပါတယ်။ မိူဝ်ႈၼႆႉ ငဝ်ႈၵႃး ႁူမ်ႈပႃးထႅင်ႈ ပီႈၼွင်ႉ ဝၢၼ်ႈၼွင်ပၢင်ႇၵျွင်း ပွၵ်ႉၼိုင်ႈ ဝဵင်းၵဵင်းတွင်း လူႇတၢၼ်း မႅၼ်ႈၵႂႃႇတႃႇငိုၼ်း 380,000 ဝၢၼ်ႈၼွင် ဝၢၼ်ႈၵျွင်း ၶဝ်မႃးႁပ်ႉဢဝ် ပဵၼ်ႁူမ်ၸူမ်းသေၵမ်း။ သႃႇထု သႃႇထု သႃႇထု။ ၵွၼ်ႇထိုင်မႃး ပီသႃႇသၼႃႇ 2557 လၵ်းၼီႈပီတႆး 2110 ၼီႈ၊ ပီၵေႃးၸႃႇ 1375 ၼီႈ၊ လိူၼ် 9 လွင်ႈ လႆႈမႃးယဝ်ႉ 8 ၶမ်ႈ 8 ဝၼ်း ဝၼ်းသိၼ်ဢွၼ်ႇ ဝၼ်းမိူဝ်ႈၼႆႉ တၢမ်တီႈၵျွင်းသႃႇသၼရၵ်ႉၶိတ တူၼ်ႈႁုင်း ဝဵင်းၵဵင်းတွင်း ပိုတ်ႇၽုၺ်ႇပၢင်တြႃး ဝိပသ်သၼႃႇလႄႈ ၼႄထမ်း ပတိၸ်ႉၸသမုပ်ႉပၢတ်ႈ ထူၼ်ႈထိုင်မႃး ဝၼ်းထူၼ်ႈ 6 ၶၢဝ်းယၢမ်းၵၢင်ၶမ်ႈ 7 မူင်း။ သူၼ်ႁဝ်းပႆႁေႃးတြႃး ပႆထွမ်ႇတြႃးၼႆၼႆႉ ၸိူဝ်းပဵၼ်ယေႃးၵီႇ လႆႈႁူမ်ႈၼႂ်းထမ်ႇမပရိသတ်ႈ တၵႃႇၽူႈမႄႈႁဝ်းၶဝ် တင်းမူတ်းတင်းသဵင်ႈ ဢွၼ်ၵၼ်ႁွမ်းမိုဝ်းသေ ပူႇၸေႃႇၵၼ်ႇတေႃး ဝႆႈသႃထိုင် တမ်းတီႈတြႃးထမ်းၸဝ်ႈ ၸွမ်းၸဝ်ႈႁဝ်းၵႂႃႇၵမ်းၼိုင်ႈၼႆႉ။ ၸိူဝ်းပဵၼ်ယေႃးၵီႇသင်ႇၶၸဝ်ႈ ႁူမ်ႈလူၺ်ႈယေႃးၵီႇၸၢႆးၶဝ် တၵႃႇပေႃႈႁဝ်းၶဝ် ၸိူဝ်းမႃးထွမ်ႇတြႃးတင်းသဵင်ႈ ဢွၼ်ၵၼ်ၼင်ႈၶၢႆၵူတ်ႇသေ ထွမ်ႇတြႃးၵႂႃႇၵေႃႈလႆႈၼႆႉ။ ၸိူဝ်းပဵၼ်ယေႃးၵီႇယိင်းလႄႈ ႁူမ်ႈလူၺ်ႈတၵႃႇမႄႈႁဝ်းၶဝ် တၵႃႇၼၢင်းယိင်း ၸိူဝ်းမႃးထွမ်ႇတြႃးတင်းသဵင်ႈၼႆႉ ဢွၼ်ၵၼ်သိမ်းပႅင်းၽိင်ႈငႄႈႁဝ်းသေ ဢွၼ်ၵၼ်ၼင်ႈၶုပ်ႉၶဝ်ႇသေ ထွမ်ႇတြႃး။ သင်ဝႃႈၵူၼ်းမႃးၼႆၵေႃႈ ၽိုၼ်ႉသၢႆဝၢႆႇလူမ်သေ ထွမ်ႇတြႃးၵႂႃႇလႆႈယူႇၼႆႉ။ ၶမ်ႈၼႆႉၼႆ ၸဝ်ႈတေဢိင်ဢဝ်ၼႂ်းသၢမ်ယုၵ်ႉ ဢတိတ်ႉတသုတ်ႈတၼ်ႇ ၼၼ်ႉပဵၼ်တီႈၵမ်ႉသေ တေသႂ်ႇၸိုဝ်ႈပၼ်ႁူဝ်ၶေႃႈတြႃးမၼ်းဝႃႈ ဢမ်ႇၸႂ်ႈဢၼ်သဵင်ႈ ပဵၼ်ဢၼ်လႆႈၼႆ။ ၸိုဝ်ႈႁူဝ်ၶေႃႈတြႃးႁဝ်းဝႃႈ ဢမ်ႇၸႂ်ႈဢၼ်သဵင်ႈ ပဵၼ်ဢၼ်လႆႈၼႆဝႃႈ။ ဝႃႈႁိုဝ်ၵေႃႈ ၸၢင်ႈဝႃႈ တီႈၵွႆႈၸပ်းၵေႃႈလႆႈ။ ဢမ်ႇၸႂ်ႈဢၼ်သဵင်ႈ ပဵၼ်ဢၼ်လႆႈၼႆ။ ၵွပ်ႈပိူဝ်ႈၼၼ်လႄႈ သူၵဝ်ႁဝ်းႁႃး ၸၢဝ်းၶိူဝ်းပုတ်ႉထၽႃႇသႃႇတင်းသဵင်ႈၼႆႉ ဢွၼ်ၵၼ်ယုမ်ႇယမ်ၼပ်ႉထိုဝ် ၶေႃႈၵႂၢမ်းမုၼ်ၶမ်းၽြႃးပဵၼ်ၸဝ်ႈႁဝ်း သင်ႇပွၼ်ႈသွၼ်ႁဝ်းသေလႄႈ ယွမ်းႁပ်ႉဢဝ်ဝႃႈ ႁဝ်းပဵၼ်ၸၢဝ်းၶိူဝ်းပုတ်ႉထၽႃႇသႃႇၼႆ။ ၵွပ်ႈပိူဝ်ႈၼၼ်လႄႈၼႆ ႁဝ်းပဵၼ်ၸၢဝ်းၶိူဝ်းပုတ်ႉထၽႃႇသႃႇသေတႃႉ ပေႃးဝႃႈႁဝ်းဢမ်ႇမီးတၢင်းႁူႉတၢင်းႁၼ် ႁဝ်းဢမ်ႇၵႆႉထွမ်ႇတြႃး ပေႃးယဝ်ႉၵေႃႈ ႁဝ်းဢမ်ႇၵႆႉလူလိၵ်ႈထမ်ႇမၼႆ တေဢမ်ႇပွင်ႇၸႂ်တီႈၼိူဝ်ၵၢၼ်ဢၼ်ႁဝ်းႁဵတ်း။ ၵွပ်ႈပိူဝ်ႈၼၼ်လႄႈၼႆ မိူၼ်ၸိူင်ႉၼင်ႇ ယေႃးၵီႇႁဝ်းၶဝ် ၽႃႇပႅတ်ႈၵၢၼ်ႁိူၼ်းၵၢၼ်ႁေ ၵၢၼ်ၽူဝ်ၵၢၼ်မေး ၵၢၼ်ၵႃႉၵၢၼ်ၶၢႆ ၸူဝ်ႈၵႅပ်ႉၸူဝ်ႈၵမ်း ၼႂ်းၶၢဝ်းတၢင်း 10 ဝၼ်းႁေၵေႃႈမႃးၼႆၼႆ ပေႃးဝႃႈ ဢမ်ႇပွင်ႇၸႂ်တီႈၼိူဝ်ၼႃႈၵၢၼ်သူၵဝ်ႁဝ်းႁႃးၼႆ ထၢင်ႇဝႃႈႁဝ်းမႃးသုမ်းၶၢဝ်းယၢမ်းပႅတ်ႈၵႂႃႇ ၶၢဝ်းတၢင်း 10 ဝၼ်း။ သင်ဝႃႈႁဝ်းယူႇတီႈႁိူၼ်းႁဝ်းႁေ ႁႃငိုၼ်းၼႆ တေလႆႈလၢႆသႅၼ်ယဝ်ႉၼႆ ၵမ်ႈၽွင်ႈတေဝူၼ်ႉဝႃႈၸိူင်ႉၼၼ်။ ၵမ်းၼႆႉသမ်ႉၼႆ မိူၼ်ၸိူင်ႉၼင်ႇ ၸဝ်ႈတႃႇၼၶဝ်ၼႆႉၵေႃႈ ၵၢင်ၼႂ်တီႈဢေႇသုတ်းမၼ်း 200,000၊ ၵၢင်ဝၼ်း 300,000၊ ၼိုင်ႈဝၼ်း 500,000၊ 500,000 မႃးႁပ်ႉဢဝ်ပဵၼ်ၸဝ်ႈတႃႇၼသေလႄႈ လူႇတၢၼ်း ရႁၢၼ်းသင်ႇၶႃႇၸဝ်ႈ ႁူမ်ႈလူၺ်ႈ ယေႃးၵီႇၸိုဝ်ႈမႃး ၶဝ်ႈၵၢၼ်တြႃး လူႇတၢၼ်းပႃး ထမ်ႇမပူႇၸႃႇ တႄႇၵႂႃႇ ၵူႈသမ်ႇၵူႈပိူင်။ ဢၼ်ပဵၼ်ၸဝ်ႈတႃႇၼၶဝ် ႁဵတ်းပဵၼ်ၸဝ်ႈတႃႇၼ ငဝ်ႈတိုၼ်းႁေၵေႃႈ တေတင်ႈမႃး ပဵၼ်ပၢင်ၽွႆးတြႃးဝႃႈ သႂ်ႇဝႆႉငိုၼ်းတိုၼ်း ငိုၼ်းဢလၢင်း ငိုၼ်းတႄႇငဝ်ႈမၼ်း ၼႆၼႆႉၵေႃႈမီး ဢၼ်ႁူဝ်သိပ်းသႅၼ် မၼ်းမီးတင်းၼမ်တင်းလၢႆ။ ၵမ်းၼႆႉသမ်ႉ ဢၼ်ပဵၼ်ၸဝ်ႈတႃႇၼၶဝ် မႃးႁုင်မႃးတူမ်ႈမႃးမိုဝ်ႉၼႆၵေႃႈ ၶၢမ်ႇလူႉတႃလပ်းတႃၼွၼ်းႁေ ၵၢင်ၼႂ်ၼႆၵေႃႈ လုၵ်ႉၸဝ်ႉ 2-3 မူင်း၊ ၵၢင်ဝၼ်းမႃးၼႆၵေႃႈ တွၼ်ႈတႃႇသွမ်းဝၼ်း လႆႈၶတ်းၸႂ်ႁဵတ်းထႅင်ႈ၊ ႁူဝ်ၶမ်ႈမႃးသမ်ႉ လူဝ်ႇႁဵတ်းတႃႇမိူဝ်ႈၽုၵ်ႈ။ ယဝ်ႉဝၼ်းၼိုင်ႈယဝ်ႉၼႆ သိုပ်ႇၵႂႃႇထႅင်ႈဝၼ်းၼိုင်ႈၼႆ လႆႈမႃးၶၢမ်ႇတႃလပ်းတႃၼွၼ်းသေၼႆ ႁဵတ်းၵၢၼ်ဝေႇယႃႇဝိၸ်ႉၸ ၵႃႇယၵုသူဝ်ႇၼႆ။ ဢၼ်ၼႆႉၼႆ ပေႃးဝႃႈႁဝ်းဢမ်ႇပွင်ႇၸႂ်ၼႆ ႁဝ်းမႃးသုမ်းၶၢဝ်းယၢမ်းပႅတ်ႈလၢႆလၢႆ။ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၶဝ်ၼႆႉၵေႃႈ တႃႇတေမႃးႁုင်မႃးတူမ်ႈ တႃႇတေမႃးလဵင်ႉမႃးလူ တႃႇတေမႃးလၢင်ႉ မႃးတေႃႉၵူႈမဵဝ်းမဵဝ်းၼႆ။ ဢၼ်ၼႆႉ ပေႃးႁဝ်းဢမ်ႇပွင်ႇၸႂ်ၼႆ တေဢွၼ်ၵၼ်ဝႃႈ ႁဝ်းမႃးသုမ်းၶၢဝ်းယၢမ်းပႅတ်ႈလၢႆလၢႆ။ မိူၼ်ၸိူင်ႉၼင်ႇၼႆ တၵႃႇပေႃႈမႄႈႁဝ်းၶဝ် ယူႇၼႂ်းၸိုင်ႈတိူင်းမိူင်းၵဵင်းတွင်းၼႆၵေႃႈ မၢင်ၶမ်ႈ ၶမ်ႈၽူၼ်တူၵ်းမႃးၼႆၵေႃႈ လႆႈပႃး သွင်ပႃးသင် ဢႆႈမႃးထွမ်ႇတြႃး ၶၢဝ်းယၢမ်း 1 ၸူဝ်ႈမူင်းပၢႆပၢႆ 1 မူင်းၶိုင်ႈၼႆ။ ဢၼ်ၼႆႉၼႆ ပေႃးၵူၼ်းဢမ်ႇပွင်ႇၸႂ်တႄႉၼႆ တေဝႃႈ ႁဝ်းမႃးသုမ်းၶၢဝ်းယၢမ်းပႅတ်ႈလၢႆလၢႆၼႆ။ ဢၼ်ၼႆႉ တေဢွၼ်ၵၼ်ပွင်ႇၸႂ်ၸိူင်ႉၼႆၵေႃႈ တေမီး။ ၵွပ်ႈပိူဝ်ႈၼၼ်ၼႆ ၶမ်ႈၼႆႉ ၸဝ်ႈႁဝ်းယူႇတီႈၸဝ်ႈသေၼႆ ဢဝ်ၼႂ်းထမ်ႇမထမ်းတြႃး ၽြႃးပဵၼ်ၸဝ်ႈ လၢႆတီႈလၢႆတၢင်းသေၼႆ တေမႃးသပ်းလႅင်းတေႃႇတႆႇၶႆႈၼႄ တၵႃႇပေႃႈမႄႈႁဝ်းၶဝ် ႁူမ်ႈလူၺ်ႈယေႃးၵီႇႁဝ်းၶဝ်လႄႈ ဢမ်ႇၸႂ်ႈဢၼ်သဵင်ႈပဵၼ်ဢၼ်လႆႈဝႃႈ။ ဢမ်ႇၸႂ်ႈဢၼ်လႂ်ၵေႃႈ ပဵၼ်ဢၼ်လႆႈၼႆ။ ဢၼ်ၸဝ်ႈႁဝ်းၵႂႃႇဝႃႈၵႂႃႇ ဢၼ်ဝႃႈ ဢမ်ႇၸႂ်ႈဢၼ်သဵင်ႈပဵၼ်ဢၼ်လႆႈ ဢၼ်ဝႃႈၼႆႉၼႆၵေႃႈ ဢမ်ႇၸႂ်ႈဝႃႈပဵၼ်ၶေႃႈၵႂၢမ်းၸဝ်ႈႁဝ်း။ မိူဝ်ႈယၢမ်းၼင်ႇၼၼ်ဝႃႈ မိူဝ်ႈၽြႃးပဵၼ်ၸဝ်ႈႁဝ်း ၵေႃးတမ ယူႇသဝ်းၵႃႈတီႈၼႂ်းမိူင်းသႃႇဝတ်ႉထိ ၼႂ်းၵျွင်းၸေႇတဝုၼ်ႇၼၼ်ႉ မီးၶမ်ႈၼိုင်ႈ ထိုင်ၶၢဝ်းယၢမ်းၵၢင်ၶိုၼ်းၶမ်ႈၼိုင်ႈမႃး မီးၶုၼ်ၽီၸဝ်ႈၼိုင်ႈဝႃႈ။ ၶုၼ်ၽီၶဝ်ၼႆႉ ၶဝ်တေလူင်းမႃးထွမ်ႇၶၢဝ်းယၢမ်းၵၢင်ၶိုၼ်း တဵင်ႈၶိုၼ်း မွၵ်ႈၵႃႈၼၼ်ႉၵူၺ်း။ ၵွပ်ႈပိူဝ်ႈသင်ၼႆ ဢၢႆၵူၼ်းႁဝ်းၼႆႉ ၽီၶဝ်ဢမ်ႇၶၢမ်ႇလႆႈ။ ၵွပ်ႈပိူဝ်ႈၼၼ်လႄႈ တင်ႈဝႃႈ ၵမ်ႈၼမ်ၼမ် ပေႃးဝႃႈဝၢႆးၽြႃးပဵၼ်ၸဝ်ႈႁေႃးပၼ် ၵူၼ်းၸိူဝ်းမႃးထွမ်ႇတြႃး မွၵ်ႈယဝ်ႉၵႂႃႇ 9 မူင်း 10 မူင်းယဝ်ႉၼႆ ၵၢင်ၶမ်ႈတဵင်ႈၶိုၼ်းမႃးၼႆ ၽြႃးပဵၼ်ၸဝ်ႈလႆႈႁေႃးပၼ်ၽီပၼ်သၢင်။ ၵွပ်ႈပိူဝ်ႈၼၼ် ပေႃးဢဝ်ၼႂ်းလိၵ်ႈဝႃႈတႄႉၼႆ 24 ၸူဝ်ႈမူင်းဝႃႈ။ လၢႆၸူဝ်ႈမူင်းၵေႃႈ 24 ၸူဝ်ႈမူင်းၼႆႉ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼႆႉ ဢၼ်ၽြႃးပဵၼ်ၸဝ်ႈႁဝ်းယင်ႉလိုဝ်ႈၼႆႉ တေမီးမွၵ်ႈ 1 ၸူဝ်ႈမူင်း တေမီးမွၵ်ႈၼႃႈမိူင်းၸမ်တေလႅင်းၼၼ်ႉ မၢင်ပွၵ်ႈပွၵ်ႈၼႆႉ လႆႈၶဝ်ႈၼိရေႃးထသမႃႇပတ်ႉႁေ ဝၼ်းမိူဝ်ႈၼႆႉ ၵေႃႈတေၵႂႃႇၽူတ်ႇၶျွတ်ႈဢဝ်ၽႂ်ၼႆ သမ်ႉတေလႆႈတူၺ်းထႅင်ႈၵွၼ်ႇ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈၼႆႉ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼႆႉ 24 ၸူဝ်ႈမူင်းၼႆႉ ၼႂ်းလိၵ်ႈတႄႉ ႁၼ်ဝႃႈ ၽြႃးပဵၼ်ၸဝ်ႈႁဝ်း တေယင်ႉလိုဝ်ႈမွၵ်ႈ 1 ၸူဝ်ႈမူင်း ၸိူင်ႉၼႆၵူၺ်း။ ပေႃးလိူဝ်ၼၼ်ႉၼႆ ၽြႃးပဵၼ်ၸဝ်ႈႁဝ်း ႁဵတ်းၵၢၼ်။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉပဵၼ်လီၼပ်ႉယမ်တႄႉတႄႉဝႃႈဝႃႈၼႆ။ ထိုင်ၶၢဝ်းယၢမ်းၵၢင်ၶမ်ႈ ၵၢင်ၶိုၼ်းၶမ်ႈၼိုင်ႈ ၶုၼ်ၽီၸင်ႇလူင်းမႃးတီႈ ႁုၼ်ၶမ်းၽြႃးပဵၼ်ၸဝ်ႈႁဝ်းသေ မႃးလၢတ်ႈၵႂႃႇၵႂၢမ်းၶေႃႈၼိုင်ႈဝႃႈ ဝႃႈႁိုဝ်ၼႆ ၽြႃးပဵၼ်ၸဝ်ႈႁဝ်းတီႈၶႃႈ ဢၼ်ႁဝ်းၶႃႈႁဵတ်းတႃႇၼလူႇတၢၼ်းၼႆႉ ဢမ်ႇၸႂ်ႈဢၼ်သဵင်ႈတီႈၶႃႈ ပဵၼ်ဢၼ်ႁဝ်းလႆႈၶႃႈဢေႃႈ။ ၼႆႉပဵၼ်ၶေႃႈၵႂၢမ်းၸဝ်ႈႁဝ်း ဢမ်ႇၸႂ်ႈၼေႃႈ ပဵၼ်ၶေႃႈၵႂၢမ်းၶုၼ်ၽီမႃးလဝ်ႈထိုင်ၽြႃးပဵၼ်ၸဝ်ႈႁဝ်း။ ပၼ်ၵၼ်ဝႃႈၸွမ်းတူၺ်းၸဝ်ႈႁဝ်းတူၺ်း ဢၼ်ႁဝ်းၶႃႈ လူႇတၢၼ်း ႁဵတ်းၵၢၼ်တႃႇၼၼႆႉ ဢမ်ႇၸႂ်ႈဢၼ်သဵင်ႈ ပဵၼ်ဢၼ်ႁဝ်းၶႃႈ လႆႈတီႈၶႃႈဢေႃႈ။ ပေႃးဝႃႈ ၶုၼ်ၽီလဝ်ႈထိုင် ၽြႃးပဵၼ်ၸဝ်ႈႁဝ်း ၸိူင်ႉၼႆယဝ်ႉၼႆ ၽြႃးပဵၼ်ၸဝ်ႈႁဝ်း ယူႇယဵၼ်ယဵၼ်။ ၼႆႉမၼ်းပဵၼ်ၽဵင်ႇ ၽြႃးပဵၼ်ၸဝ်ႈႁဝ်းၶဝ်။ ပေႃးဝႃႈ သေၵေႃႉၵေႃႉ မႃးလဝ်ႈထိုင် ၽြႃးပဵၼ်ၸဝ်ႈႁဝ်း ၽြႃးပဵၼ်ၸဝ်ႈႁဝ်း ႁၼ်ထိုင်ဝႃႈ ၶေႃႈၵႂၢမ်းဢၼ်ႁဵတ်းၵေႃႉၵေႃႉ မႃးတၢင်ႇလဝ်ႈထိုင်ၼၼ်ႉၼႆ မၼ်းမႅၼ်ႈမၢၼ်ႇ မၼ်းသိုဝ်ႈသႂ်ယဝ်ႉၼႆ ၽြႃးပဵၼ်ၸဝ်ႈႁဝ်း တိုၼ်းယူႇယဵၼ်ယဵၼ်ၸိူင်ႉၼႆ။ ၵွပ်ႈၼၼ်လႄႈ ၶုၼ်ၽီၸဝ်ႈၼႆႉၼႆၵေႃႈ မၼ်းလႆႈႁၼ်ၽြႃးပဵၼ်ၸဝ်ႈႁဝ်း ယူႇယဵၼ်ယဵၼ်ဝႆႉၸိူင်ႉၼၼ်လႄႈ မၼ်းၵေႃႈပွင်ႇၸႂ်ဝႃႈ ၽြႃးပဵၼ်ၸဝ်ႈ ယွမ်းႁပ်ႉဢဝ်ၶေႃႈၵႂၢမ်းမၼ်းယဝ်ႉၼႆ ႁႂ်ႈၵေႃႈ ၸူမ်းသိူဝ်းၼႃႇ။ ၸွင်ႇၸူမ်း ၸူမ်း။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ဢၼ်ပဵၼ် သူၼ်ၸဝ်ႈႁဝ်း ပႆႇလၢတ်ႈၼႄၶေႃႈၵႂၢမ်းၶုၼ်ၽီ ႁူမ်ၸူမ်းၼႆၼႆႉ ၸဝ်ႈႁဝ်းတေၶႂ်ႈလၢတ်ႈၼႄ ပၸ်ႉၸေးဢုတ်ႉၸႃႇ ၶူဝ်းၶွင်ႁဝ်းၼႆႉ မီးသီႇမဵဝ်းဢႃႈ။ မီးလၢႆမဵဝ်းၵေႃႈ မီးသီႇမဵဝ်း။ မၢႆၼိုင်ႈၼႆၼႆႉ ထႃႇဝရဢုတ်ႉၸႃႇဝႃႈ။ ဢုတ်ႉၸႃႇႁင်ၵေႃႈ ထႃႇဝရဢုတ်ႉၸႃႇ ဢၼ်ဝႃႈၼႆႉ မၼ်းပဵၼ် မိူၼ်ၼင်ႇ သူၼ်ႁဝ်း ၼႃးႁဝ်း ဝၢင်းႁိူၼ်းႁဝ်း။ သင်ဝႃႈႁဝ်းလုၵ်ႉဢဝ်တီႈ ၵဵင်းတွင်းၼႆႉသေ ႁဝ်းႁဵတ်းလႆႈႁႃလႆႈမႃး ႁဝ်းတေၶၢႆႉမိူဝ်းၵႂႃႇယူႇၼမ်ႉၸၢင်ၼႆ သူၼ်ၼႃးႁဝ်း ဝၢင်းႁိူၼ်းႁဝ်းၸိူဝ်းၼၼ်ႉၼႆ ၸွင်ႇဢဝ်မိူဝ်းၵႂႃႇၸွမ်းၼမ်ႉၸၢင်လႆႈ ဢမ်ႇလႆႈၼေႃႈ။ ဢၼ်ၼႆႉ ဢၼ်ၶၢႆႉဢမ်ႇလႆႈလႄႈ ပၸ်ႉၸေးဢုတ်ႉၸႃႇၶူဝ်းၶွင်ဢၼ်ၼႆႉ ႁွင်ႉဝႃႈ ဢုတ်ႉၸႃႇထႃႇဝရဝႃႈ။ ဢုတ်ႉၸႃႇႁင်ၵေႃႈ ၵွပ်ႈပိူဝ်ႈၼၼ် ဢွၼ်ၵၼ်ဝႃႈၸွမ်းၸဝ်ႈႁဝ်း ၶၢႆႉဢမ်ႇလႆႈၵႂႃႇ သူၼ်ၼႃးဝႃႈ ဢုတ်ႉၸႃႇထႃႇဝရ။ ဢၼ်ပဵၼ်သူၼ်ႁဝ်းၼႃးႁဝ်းၼႆႉ ႁဝ်းၵႂႃႇယူႇတီႈလႂ်ၼႆၵေႃႈ ဢမ်ႇၸၢင်ႈၶၢႆႉၵႂႃႇ။ ပေႃးဝႃႈၶႂ်ႈဢဝ်ၵႂႃႇ ပေႃးၼႆၸိုင် တေလႆႈၶၢႆႁေ ဢဝ်ၵႂႃႇငိုၼ်း ဢဝ်ၵႂႃႇၶမ်း ဢၼ်ႁဝ်းၶၢႆလႆႈ လႅၵ်ႈလႆႈၼၼ်ႉၼႆ။ ၵမ်းၼႆႉ ထႅင်ႈဢၼ်ၼိုင်ႈသမ်ႉ သင်ႇၵမဢုတ်ႉၸႃႇဝႃႈ။ ဢုတ်ႉၸႃႇသင်ၵေႃႈ သင်ႇၵမဢုတ်ႉၸႃႇ ဢၼ်ဝႃႈၼႆႉ ပဵၼ်ပၸ်ႉၸေးဢုတ်ႉၸႃႇ ၶူဝ်းၶွင် မိူၼ်ၸိူင်ႉၼင်ႇ လူတ်ႉႁဝ်း ၵႃးႁဝ်း ပေႃးယဝ်ႉၵေႃႈ ငိုၼ်းႁဝ်း ၶမ်းႁဝ်း။ လူတ်ႉႁဝ်း ၵႃးႁဝ်းၼႆႉ ပေႃးဝႃႈႁဝ်းၶၢႆႉၵႂႃႇယူႇ လုၵ်ႉၵဵင်းတွင်း ၶၢႆႉၵႂႃႇယူႇၼမ်ႉၸၢင်ၼႆ ႁေႃႈၵႂႃႇၸွမ်းလႆႈ၊ တၢင်ႇၵႂႃႇငိုၼ်းႁဝ်း ၶမ်းႁဝ်းၵေႃႈလႆႈ။ ၵွပ်ႈပိူဝ်ႈၼၼ်လႄႈၼႆႉ ၸင်ႇဝႃႈ ငိုၼ်းႁဝ်း ၶမ်းႁဝ်းၼႆႉ ႁဝ်းၶၢႆႉၵႂႃႇယူႇ တၢင်ႇဝၢၼ်ႈတၢင်ႇဝဵင်းၵေႃႈ မၼ်းၵႂႃႇၸွမ်းႁဝ်းလႆႈလႄႈၼႆႉ ၵွပ်ႈပိူဝ်ႈၼၼ် ႁွင်ႉဝႃႈ သင်ႇၵမဢုတ်ႉၸႃႇဝႃႈ။ ႁွင်ႉဝႃႈသင်ၵေႃႈ ၵမ်းၼႆႉ သမ်ႉမီးထႅင်ႈ ပၸ်ႉၸေးဢုတ်ႉၸႃႇ ၶူဝ်းၶွင်ဢၼ်ၼိုင်ႈ သမ်ႉမိူၼ်ၼင်ႇတိၼ်ၼင်ႇမိုဝ်းႁဝ်းဝႃႈၼႆ။ ပၸ်ႉၸေးဢုတ်ႉၸႃႇ ၶူဝ်းၶွင်ဢၼ်ၼႆႉ မိူၼ်ၼင်ႇႁိုဝ်ၵေႃႈ မိူၼ်ၼင်ႇတိၼ်ၼင်ႇမိုဝ်းႁဝ်းဝႃႈ။ ႁဝ်းဝႃႈ ဢုပမႃႇပုင်တႅၵ်ႈမၼ်း ၵေႃႉၼိုင်ႈ ၼႂ်းယေႃးၵီႇၸၢႆးႁဝ်းၶဝ်ၼႆႉၼႆႉ မီးမေႃမိုဝ်းလၵ်းသမ်ႇမႃႇ ၵေႃႉၼိုင်ႈၼႆႉ ၼႂ်းၶၢဝ်းတၢင်းႁဝ်းမႃးၶဝ်ႈတြႃးယူႇၼႆႉၼႆႉ ႁဝ်းဝႃႈ တိၼ်ၽိူၼ်ႁဝ်းလူႉၵႂႃႇဢိူဝ်ႈၼႆ ၸႂ်ႉယေႃးၵီႇဢၼ်မေႃမိုဝ်းလၵ်းသမ်ႇမႃႇၼၼ်ႉ မႄးပေႃးၼႆၸိုင်ၼႆ ၸွင်ႇမေႃ မေႃ မေႃ။ ၵမ်းၼႆႉ မိူၼ်ၸိူင်ႉၼင်ႇ ၼႂ်းယေႃးၵီႇႁဝ်းၶဝ်ၼႆႉ မီးမေႃယႃၵေႃႉၼိုင်ႈၼႆ သင်ဝႃႈ ယေႃးၵီႇႁဝ်းၶဝ် ယူႇဢမ်ႇလီၵိၼ်ဢမ်ႇဝၢၼ် ပေႃးၼႆၸိုင် ၸႂ်ႉမၼ်းယူတ်းပၼ်ယႃပၼ် ၸွင်ႇလႆႈဢမ်ႇလႆႈ။ ၵွပ်ႈပိူဝ်ႈၼၼ်ၼႆ မၼ်းမိူၼ်တိၼ်မိူၼ်မိုဝ်းႁဝ်း ဢၼ်ပဵၼ်တၢင်းမေႃပိင်ႇၺႃႇ လေႃးၵီႇၼႆႉၼႆၵေႃႈ ၼႆႉႁဝ်းႁွင်ႉဝႃႈ ဢင်ႇၵသမဢုတ်ႉၸႃႇ ႁွင်ႉဝႃႈႁင်ၵေႃႈ ၵွပ်ႈပိူဝ်ႈၼၼ် ဢွၼ်ၵၼ်ဝႃႈၸွမ်းၸဝ်ႈႁဝ်း ငိုၼ်းၶမ်းတႄႇၵႂႃႇ ၶၢႆႉလႆႈဝႃႈ ဢုတ်ႉၸႃႇၸင်ႇၵမ မိူၼ်တိၼ်မိုဝ်းဝႃႈ မေႃပိင်ႇၺႃႇ ဢုတ်ႉၸႃႇဢင်ႇၵသမ ၼႆႉ ၵမ်းၼႆႉၼႆႉ ယေႃးၵီႇႁဝ်းၶဝ် ႁူမ်ႈလူၺ်ႈ တၵႃႇပေႃႈမႄႈႁဝ်းၶဝ် ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈ ဢွၼ်ၵၼ်ဝူၼ်ႉတူၺ်း။ ႁဝ်းတူၺ်း ၵေႃႉဢၼ်သဵင်ႈၵၢမ်ႇသုတ်းမုၼ် လူႉႁၢႆတၢႆၵႂႃႇၼၼ်ႉၼႆႉ တိူၵ်ႈႁႆႈလွၵ်းၼႃး သူၼ်ဝၢင်းမၼ်း ၸွင်ႇမီးၵူၼ်းဢဝ်ၵႂႃႇၸွမ်း။ ငိုၼ်းၶမ်းလူတ်ႉၵႃး ဢၼ်မီးဝႆႉၼၼ်ႉၼႆႉ ၵူၼ်းၸိူဝ်းဢၼ်လူႉႁၢႆတၢႆၵႂႃႇၼၼ်ႉၼႆႉ ၸွင်ႇၽႂ်ဢဝ်ၵႂႃႇသေၵေႃႉ။ မိူၼ်ၸိူင်ႉၼင်ႇႁဝ်းမေႃဝႆႉ လၵ်းသမ်ႇမႃႇလႄႈသင် ႁဝ်းမေႃသမ်ႉၶဵမ်ၵေႃႈယဝ်ႉ ႁဝ်းပဵၼ်လႆႈပွႆႉတွၵ်ႇတႃႇလူင်ၵေႃႈယဝ်ႉ ႁဝ်းႁဵတ်းမေႃသွၼ်တီႈၵျွင်း ႁူင်းႁဵၼ်းသွၼ်တီႈၵေႃႈယဝ်ႉ သင်ဝႃႈသဵင်ႈၵၢမ်ႇသုတ်းမူၼ်း လူႉႁၢႆတၢႆၵႂႃႇႁေ လႆႈမႃးတေပဵၼ်ၽဝၵူၼ်းၶိုၼ်းၼႆ ၸွင်ႇလႆႈမႃးၽိုၵ်းယိပ်းၶွၼ်ႉၸွၵ်းလဵၵ်းလိူဝ်ၶိုၼ်း လႆႈမႃးၽိုၵ်းဢေႃႈ။ တႃႇတေပဵၼ်မေႃသွၼ်ႁူင်းႁဵၼ်းၼၼ်ႉၼႆ ၸွင်ႇလႆႈၵႂႃႇၶိုၼ်ႈႁူင်းႁဵၼ်းၶိုၼ်း ႁူင်းႁဵၼ်းၸၼ်ႉဢွၼ်ႇမူႇၵျူဝ်ႇယဝ်ႉ ဢမ်ႇၵႃး တငႄႇတၼ်းတေဢဝ် မိူၼ်ၸိူင်ႉၼင်ႇ ၸၼ်ႉငဝ်ႈ ၸၼ်ႉၵၢင် တေႃႇထိုင်ဢွင်ႇၸၼ်ႉ 10 တေလႆႈၵႂႃႇၶိုၼ်ႈၸၼ်ႉၸွမ် ႁႂ်ႈပေႃးလႆႈပွႆႉၶိုၼ်းၵွၼ်ႇ ၸင်ႇၵွႆႈပဵၼ်မႃးလႆႈမေႃသွၼ်။ ၵမ်းၼႆႉ မေႃယႃၵေႃႉၼိုင်ႈၼႆႉ ၼႂ်းၽဝၸၢတ်ႈၼႆႉ မၼ်းပဵၼ်မေႃယႃသြႃႇဝုၼ်ႇယဝ်ႉၼႆ သင်ဝႃႈမၼ်းသဵင်ႈၵၢမ်ႇသုတ်းမူၼ်း လူႉႁၢႆတၢႆၵႂႃႇ လႆႈမႃးၽဝၸၢတ်ႈပၢၼ်ၵူၼ်းၶိုၼ်းၼႆ ၸွင်ႇမၼ်းလႆႈၵႂႃႇၶိုၼ်ႈႁဵၼ်းၶိုၼ်းၼႃႇ လႆႈၵႂႃႇၶိုၼ်ႈႁူင်းႁဵၼ်းၶိုၼ်းၼႆ ၵမ်းလိုၼ်းမႃးၵေႃႈ မၼ်းလူဝ်ႇလႆႈပႃးတီႇပဵၼ် ႁႃႈဢူၵ်းႁူၵ်းဢူၺ်ႇႁေၵေႃႈ ၸင်ႇၵွႆႈလႆႈပၢႆးမေႃယႃမႃး။ ၵွပ်ႈပိူဝ်ႈၼၼ်လႄႈ ၼႆ ပၸ်ႉၸီႇ ဢုၵ်ႉၸႃႇၶူဝ်းၶွင်ၸိူဝ်းၼႆႉၼႆ ႁဝ်းမႃးဝူၼ်ႉတူၺ်း ဢၼ်ပဵၼ်တိုၵ်ႉႁႆႈလွၵ်းၼႃးႁဝ်း ဢၼ်ၶၢႆႉၵႂႃႇဢမ်ႇလႆႈလႄႈ ထႃႇဝရဢုၵ်ႉၸႃႇ ဢၼ်ဢဝ်ၵႂႃႇၸွမ်းႁဝ်းလႆႈလႄႈ ငိုၼ်းၶမ်း ၸင်ႇၵမဢုၵ်ႉၸႃႇ ဢၼ်မိူၼ်ၸိူင်ႉၼင်ႇ တိၼ်မိုဝ်းႁဝ်း တၢင်းမေႃပိင်ႇၺႃႇလေႃးၵီႇၼႆႉ ဢၼ်ႁွင်ႉဝႃႈ ဢင်ႇၵသမဢုၵ်ႉၸႃႇ ဝႃႈၼႆၸိုင် ယေႃးၵီႇႁဝ်းၶဝ် ဢွၼ်ဝႆႉ တၵႃႇပေႃႈမႄႈႁဝ်းၶဝ် တင်းမူတ်းတင်းသဵင်ႈ မၼ်းပဵၼ်တႃႇၽဝၸၢတ်ႈၼႆႉၵူၺ်းဝႃႈ။ မၼ်းပဵၼ်တႃႇၽဝၸၢတ်ႈလႂ်ၵေႃႈ တႃႇၽဝၸၢတ်ႈၼႆႉၵူၺ်းဝႃႈ။ ၵမ်းၼႆႉ ဢၼ်ပဵၼ်ပၸ်ႉၸီႇဢုၵ်ႉၸႃႇၶူဝ်းၶွင်ဢၼ်ၼိုင်ႈ ၵႃႇမိၵဢုၵ်ႉၸႃႇဝႃႈ။ ႁွင်ႉဝႃႈႁင်ၵေႃႈ ဢၼုၵႃႇမိၵဢုၵ်ႉၸႃႇ ဢၼ်ဝႃႈၼႆႉၼႆႉ ႁဝ်းၵႂႃႇပဵၼ်ထႅင်ႈ ၽဝၸၢတ်ႈလႂ်ပၢၼ်လႂ်ၼႆၵေႃႈ ဢၼ်ႁဝ်းႁဵတ်းဝႆႉၽွၼ်းလီၼၼ်ႉ မၼ်းၶိုၼ်းပၼ်ၶိုၼ်း ဢၵျူဝ်းတြႃးမၼ်း။ ၵွပ်ႈဝႃႈ ႁဝ်းႁဵတ်းဝႆႉ ဢၵျွင်းတြႃးလႄႈ ဢၵျူဝ်းတြႃးမၼ်း ၶိုၼ်းပၼ်ၶိုၼ်းၼၼ်ႉ။ ၵွပ်ႈပိူဝ်ႈၼၼ် ၼၼ်ႉသမ်ႉပဵၼ်သင်လႃႇၼႆ ဢွၼ်ၵၼ်ဝႃႈၸွမ်းၸဝ်ႈႁဝ်း ၵၢၼ်လီတႃႇၼ ၵၢၼ်လီသီႇလ ၵၢၼ်လီသမထ ၵၢၼ်လီဝိပသ်သၼႃႇ မီးလၢႆမဵဝ်း သီႇမဵဝ်းၼႆႉ ၼႆႉႁွင်ႉဝႃႈ ဢၼုၵႃႇမိၵဢုၵ်ႉၸႃႇ ႁွင်ႉဝႃႈသင်ၵေႃႈ ၵမ်းၼႆႉ ဝႃႈၸွမ်းၸဝ်ႈႁဝ်း ၵၢၼ်လီမုၼ်ဝႃႇ ၸွမ်းႁဝ်းၵႂႃႇ ဢုၵ်ႉၸႃႇဢၼုၵႃႇမိၵ ဢၼ်ၼႆႉ ၵၢၼ်တႃႇၼႁေ ၵၢၼ်သီႇလႁေ ၵၢၼ်သမထႁေ ၵၢၼ်ဝိပသ်သၼႃႇႁေၼႆႉၼႆႉ ႁဝ်းၵႂႃႇတေထႅင်ႈပဵၼ်ထႅင်ႈ ၽဝၸၢတ်ႈလႂ်ၵေႃႈ တေႃႇထိုင်ႁဝ်းပေႃးတိုၵ်းသိုၵ်းႁွတ်ႈထိုင်ၼိပ်ႉပၢၼ်ႇၼၼ်ႉ ၵွပ်ႈဝႃႈႁဝ်းႁဵတ်းဝႆႉ ဢၵျွင်းတြႃးလႄႈ ဢၵျူဝ်းတြႃးၼၼ်ႉ ၵႂႃႇပၼ်ၶိုၼ်းၼႃႇၼႆ။ ၵမ်းၼႆႉ ဢၼုၵႃႇမိၵဢုၵ်ႉၸႃႇ ဢၼ်ႁဝ်းလႆႈႁဵတ်းဝႆႉ ၵၢၼ်တႃႇၼ သီႇလ သမထ ဝိပသ်သၼႃႇၼႆႉဝႃႈ ၵုင်ႇမၼ်းၼႆႉ မီးၸဵတ်းဢၼ်ဝႃႈၼႆ။ ၵုင်ႇမၼ်းမီးလၢႆဢၼ်ၵေႃႈ မီးၸဵတ်းဢၼ်ဝႃႈၼႆ။ မၢႆၼိုင်ႈၼႆႉၼႆႉ ႁွင်ႉဝႃႈ ဢသေႇယၵုင်ႇဝႃႈ။ ႁွင်ႉဝႃႈသင်ၵေႃႈ ဢသေႇယၵုင်ႇ ဢၼ်ဝႃႈၼႆႉၼႆႉ ၽူႈလၵ်ႉဢမ်ႇလၵ်ႉလႆႈ ၵူၼ်းၸူၼ်ဢမ်ႇၸူၼ်လႆႈ ၼမ်ႉဢမ်ႇမႃးလုၵ်ႉၵႂႃႇလႆႈ ၾႆးဢမ်ႇမႆႈလႆႈ ၶုၼ်ၶဝ်ဢမ်ႇမႃးႁိမ်ဢဝ်ၵႂႃႇလႆႈ လုၵ်ႈလၢင်းႁၢႆး ဢမ်ႇၸၢင်ႈမႃးမူၺ်ႇဢဝ်ၵႂႃႇလႆႈၼႆ။ မိူၼ်ၸိူင်ႉၼင်ႇၼႆ ဝေႇယႃႇဝိတ်ႉသႁဝ်းၶဝ် လႆႈမႃးၶၢမ်ႇတႃလပ်းတႃၼွၼ်း ႁႂ်ႈႁဵတ်းၵၢၼ်ဝေႇယႃႇဝိတ်ႉသၵုသူဝ်ႇ။ ယေႃးၵီႇႁဝ်းၶဝ် ၶၢမ်ႇၽႃႈ ၵၢၼ်ႁိူၼ်းၵၢၼ်ယေး ၵၢၼ်ၽူဝ်ၵၢၼ်မေး ၵၢၼ်ၵႃႉၵၢၼ်ၶၢႆ လႆႈမႃးႁဵတ်းၵၢၼ်သမထ ဝိပသ်သၼႃႇ ၽႃႇဝၼႃႇၵုသူဝ်ႇ။ ၸဝ်ႈတႃႇၼၶဝ် လႆႈမႃးလူႇတၢၼ်း သွမ်းၼႂ်သွမ်းဝၼ်း ႁူမ်ႈလူၺ်ႈထမ်ႇမပူႇၸႃႇ တႄႇၵႂႃႇတႃႇၼၵုသူဝ်ႇ။ ဢၼ်ယေႃးၵီႇၶဝ် လႆႈမႃးႁပ်ႉဢဝ် သရၼၵုင်ႇသၢမ်ၸဝ်ႈ ႁူမ်ႈၶေႃႈသိၼ်ထမ်း ၸဝ်ႈမျၢတ်ႈပႅတ်ႇပႃး ၵူႈဝၼ်းၵူႈဝၼ်းၼႆႉၼႆႉ ၾႆးၸွင်ႇမႆႈလႆႈ၊ ၼမ်ႉၸွင်ႇမႃးလူၵ်ႈၵႂႃႇလႆႈ၊ ၶုၼ်ၶဝ်ၸွင်ႇတေမႃးဢဝ်လႆႈ၊ ၸွင်ႇလႆႈမိူဝ်းသႂ်ႇတိုၵ်းၶတ်းသေႃးႁေလႄႈ ၵူဝ်ၽူႈလၵ်ႉလၵ်ႉ တေမိူဝ်းႁဵတ်းဝႆႉႁႃႉတေႃႈ။ ၸွင်ႇလႆႈမိူဝ်းႁဵတ်း၊ လႆႈမိူဝ်းႁဵတ်းတူၺ်း။ ၵမ်းၼႆႉ ဢၼ်ပဵၼ်လုၵ်ႈလၢင်းႁၢႆႉ ၵူဝ်မႃးမူၺ်ႇဢဝ်ၵႂႃႇၼႆ ၸွင်ႇလႆႈၵူဝ်။ ၵွပ်ႈပိူဝ်ႈၼၼ် မၢႆၼိုင်ႈၼႆႉ ဢသေႇယၵုင်ႇၼႆ ဢွၼ်ၵၼ်ဝႃႈၸွမ်းၸဝ်ႈႁဝ်း။ ၽေးၶဵၼ်ႁႃႈထႃႈ ဢမ်ႇယႃႉဝႃႈ တွင်းၵႂႃႇ ဢသေႇယၵုင်ႇ။ ၵမ်းၼႆႉ မၢႆသွင်မႃး ဢၼ်ၼႆႉပဵၼ်တေၸွမ်းႁဝ်းၵႂႃႇတေႃႇထိုင်ၼိပ်ႉပၢၼ်ႇ။ တေႁႅင်းၵေႃႈ တေၸွမ်းႁဝ်းၵႂႃႇတေႃႇထိုင်ၼိပ်ႉပၢၼ်ႇ။ ၵွပ်ႈပိူဝ်ႈၼၼ် ႁႂ်ႈဢွၼ်ၵၼ်ဝႃႈၸွမ်းၸဝ်ႈႁဝ်း တေႃႇၼိပ်ႉပၢၼ်ႇၼႃႇ ၸွမ်းႁဝ်းၵႂႃႇ တွင်းၵႂႃႇ ဢၼုၵႃႇမိၵၵုင်ႇ။ ဢၼ်ၼႆႉ တေႃႇထိုင်ပေႃးတိုၵ်ႉသိုၵ်းႁွတ်ႈထိုင်ၼိပ်ႉပၢၼ်ႇၼႃႇၼႆ ဢၼ်ႁဝ်းလႆႈႁဵတ်းဝႆႉ ၵၢၼ်လီ တႃႇၼ သီႇလ သမထ ဝိပသ်သၼႃႇၼႆႉ မၼ်းတေၸွမ်းႁဝ်းၵႂႃႇၼႆႉ မၼ်းဢမ်ႇၸႂ်ႈဝႃႈ ၵိုတ်းဝႆႉ မိူၼ်ၸိူင်ႉၼင်ႇ တိုၵ်ႉႁႆႈလွၵ်းၼႃးႁဝ်း၊ မၼ်းဢမ်ႇၸႂ်ႈဝႃႈ တေၵိုတ်းဝႆႉ မိူၼ်ၸိူင်ႉၼင်ႇ ၶူဝ်းၶွင်ငိုၼ်းၶမ်းႁဝ်း၊ မၼ်းဢမ်ႇၸႂ်ႈဝႃႈ တေပဵၼ် တေပၼ်ၽွၼ်းလီတွၼ်ႈတႃႇ မိူၼ်ၸိူင်ႉၼင်ႇ လေႃးၵီႇပိၺ်ႇၺႃႇ ၼႂ်းၽဝသတ်းၼႆႉၵူၺ်း။ ၵူၺ်းၵႃႈ တႃႇတေမီး လေႃးၵုတ်ႉတရႃႇ တႃႇတေမီး ဢၼ်ႁွင်ႉဝႃႈ ဢၼုၵႃႇမိၵ ဢုတ်ႉၸႃႇ ဢၼ်ဝႃႈၼႆႉၼႆၵေႃႈ တေလႆႈဢဝ် ဢၼ်ပဵၼ် ထႃႇဝရဢုတ်ႉၸႃႇ ၸင်ႇၵမဢုတ်ႉၸႃႇ ဢင်ႇၵသမဢုတ်ႉၸႃႇ ၸိူဝ်းၼႆႉ ႁဵတ်းပဵၼ်ငဝ်ႈတိုၼ်ႈမၼ်း။ ႁဝ်းလႆႈလၢတ်ႈၼႄ ယေႃးၵီႇႁဝ်းၶဝ် သင်ဝႃႈ တီႈႁိူၼ်းၼႆႉ ယေႃးၵီႇႁဝ်းၶဝ် တႃႇလုၵ်ႈတႃႇလၢင်းၵေႃႈ ဢမ်ႇတဵမ်ထူၼ်ႈ၊ တႃႇၵိၼ်တႃႇယမ်ႉၵေႃႈ ဢၼ်ၵိုတ်းပႂ်ႉတီႈႁိူၼ်းၼၼ်ႉ ဢမ်ႇတဵမ်ထူၼ်ႈၼႆ ယေႃးၵီႇႁဝ်းၶဝ် ၸွင်ႇတေၸၢင်ႈမႃးၶဝ်ႈတြႃး။ ၵွပ်ႈဝႃႈ တီႈႁိူၼ်းၼၼ်ႉ ႁဝ်းမီးဝႆႉ တိုၵ်ႉႁႆႈလွၵ်းၼႃး ၵဵဝ်ႇသႅင်ငိုၼ်းၶမ်း တဵမ်ထူၼ်ႈဝႆႉလႄႈ ႁဝ်းၸင်ႇၵွႆႈလႆႈမႃးၶဝ်ႈတြႃး။ ၵွပ်ႈပိူဝ်ႈၼၼ်လႄႈ တႃႇတေလႆႈ ဢၼုၵႃႇမိၵဢုတ်ႉၸႃႇ တႃႇတေလႆႈႁဵတ်း ၵၢၼ်တႃႇၼ သီႇလ သမထ ဝိပသ်သၼႃႇ ဢၼ်ဝႃႈၼႆၼႆၵေႃႈ ႁဝ်းတေလႆႈဢဝ် ထႃႇဝရဢုတ်ႉၸႃႇ ၸင်ႇၵမဢုတ်ႉၸႃႇ ဢင်ႇၵသမဢုတ်ႉၸႃႇၼႆႉလႄႈ ႁဵတ်းပဵၼ်တိုၼ်းလၢင်းမၼ်း။ ၵွပ်ႈဝႃႈၼၼ် မိူၼ်ၸိူင်ႉၼင်ႇ ၸဝ်ႈတႃႇၼၶဝ် ႁဝ်းဝႃႈၼႆ သင်ဝႃႈ ဢၼ်ပဵၼ်ၸဝ်ႈတႃႇၼၶဝ်ၼၼ်ႉၼႆ တီႈႁိူၼ်းလႆႈႁႃၵိၼ်တႃႇလႂ်ဝၼ်းၼၼ်ႉ ပေႃးၵိၼ်ၵၢင်ၼႂ် လူဝ်ႇႁႃတႃႇၵၢင်ဝၼ်း၊ ပေႃးၵိၼ်ၵၢင်ဝၼ်းယဝ်ႉ လူဝ်ႇႁႃတႃႇၵၢင်ၶမ်ႈၼႆ လႆႈၵိၼ် ႁႃၵိၼ်တႃႇလႂ်ဝၼ်းၼၼ်ႉၵူၺ်းၼႆ တႃႇတေမႃးၶၢမ်ႇသဵင်ႈငိုၼ်း ဢၼ်ပဵၼ် လူႇလႆႈ 1 ဝၼ်း 500,000 500,000 သွမ်းၼႂ်သွမ်းဝၼ်းၼႆ ၸွင်ႇတေလူႇတၢၼ်းလႆႈ၊ လူႇတၢၼ်းလႆႈၼေႃႈ။ ၵွပ်ႈပိူဝ်ႈၼၼ်လႄႈၼႆ ၸင်ႇဝႃႈ ဢၼ်ႁဝ်းမီးဝႆႉ ထႃႇဝရဢုတ်ႉၸႃႇ ၸင်ႇၵမဢုတ်ႉၸႃႇ ဢင်ႇၵသမဢုတ်ႉၸႃႇၼႆၵေႃႈ မၼ်းၵေႃႈပဵၼ်ၽွၼ်းလီတွၼ်ႈတႃႇ ဢၼုၵႃႇမိၵ။ ၵွပ်ႈပိူဝ်ႈၼၼ်လႄႈၼႆ ၸင်ႇဝႃႈ ပေႃးဝႃႈႁဝ်းဢမ်ႇမီး ထႃႇဝရဢုတ်ႉၸႃႇ ၸင်ႇၵမဢုတ်ႉၸႃႇ ဢင်ႇၵသမဢုတ်ႉၸႃႇ ပေႃးဝႃႈႁဝ်းဢမ်ႇမီး တိုၵ်ႉႁႆႈလွၵ်းၼႃး မႃႉရႃး ဝူဝ်းၵႂၢႆး ၵဵဝ်ႇသႅင်ငိုၼ်းၶမ်းဝႆႉတီႈႁိူၼ်းႁဝ်း တဵမ်ထူၼ်ႈၼႆ လႆႈႁႃၵိၼ်တႃႇလႂ်ဝၼ်းၼၼ်ႉၼႆ ယေႃးၵီႇၶဝ် ၸွင်ႇတေမႃးၶဝ်ႈတြႃးလႆႈ၊ မႃးၶဝ်ႈလႆႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ဢၼ်ၼႆႉ ပေႃးၼႆၸိုင်ၼႆ ႁဝ်းလူဝ်ႇလႆႈၶတ်းၸႂ်ႁႃၼင်ႇၵဝ်ႇ ထႃႇဝရဢုတ်ႉၸႃႇၵေႃႈ ၸင်ႇၵမဢုတ်ႉၸႃႇ ၶူဝ်းၶွင်ငိုၼ်းၶမ်းၵေႃႈ လူဝ်ႇလႆႈမီး၊ ပိင်ႇၺႃႇ တၢင်းႁူႉတၢင်းမေႃ မေႃတိၼ်မေႃမိုဝ်းၵေႃႈ လူဝ်ႇလႆႈမီး။ ပေႃးဝႃႈႁဝ်းဢမ်ႇမေႃဢၼ်ၼႆႉ ႁဝ်းဢမ်ႇမီးဢၼ်ၼႆႉ ပေႃးၼႆၸိုင် တႃႇတေမႃးပဵၼ် ဢၼုၵႃႇမိၵဢုတ်ႉၸႃႇ တႃႇၼ သီႇလ သမထ ဝိပသ်သၼႃႇၼႆႉၵေႃႈ ဢမ်ႇပဵၼ်လႆႈ။ ၵွပ်ႈပိူဝ်ႈၼၼ် ဢွၼ်ၵၼ်ဝႃႈၸွမ်းၸဝ်ႈႁဝ်း တေႃႇၼိပ်ႉပၢၼ်ႇၼႃႇ ၸွမ်းႁဝ်းၵႂႃႇ တွင်းၵႂႃႇ ဢၼုၵႃႇမိၵၵုင်ႇ။ ၼႆႉပဵၼ်မၢႆသွင်။ ၵမ်းၼႆႉ မၢႆသၢမ်မႃး ဢၵမၼီႇယၵုင်ႇ ဝႃႈႁင်ၵေႃႈ ဢၵမၼီႇယၵုင်ႇ ဢၼ်ဝႃႈၼႆႉ မၼ်းဢမ်ႇၽႃႇႁဝ်း မၼ်းမီးသဵတ်ႈၸႃႇၼိူဝ်ႁဝ်းဢႃႈ။ မၼ်းမီးသင်ၵေႃႈ မီးသဵတ်ႈၸႃႇၼိူဝ်ႁဝ်းၶႃႈ၊ မီးသဵတ်ႈၸႃႇၼိူဝ်ႁဝ်းဢႃႈၼႆ။ မိူၼ်ၸိူင်ႉၼင်ႇၼႆ ႁဝ်းဝႃႈ လုၵ်ႈလၢင်းႁဝ်း ႁဝ်းႁၵ်ႉၼႃႇၼႆ လဵင်ႉၸဵမ်မိူဝ်ႈၽႃႇတိၼ်မီး 2 ၼိဝ်ႉၼၼ်ႉၼႆ ႁၵ်ႉၼႃႇၵႃႈႁိုဝ်ၼႆၵေႃႈ ပေႃးၶၢဝ်းယၢမ်းၶိုၼ်ႈႁဵၼ်းမႃးၼႆ ၸွင်ႇၶဝ်ၽၢတ်ႇႁဝ်းၵႂႃႇ။ ပေႃးဝႃႈ 8 တၼ်း 9 တၼ်းမႃး ၶႅၼ်းၽၢတ်ႇၵႆ ဢမ်ႇၸႂ်ႈ။ လႆႈၵႂႃႇဝႆႉႁွတ်ႈပဵၼ် ယၢၼ်ႇၵုင်ႇဝႃႈ မၼ်းတလေးဝႃႈ ဢွင်ႇပၢၼ်းဝႃႈ တွင်ႇၵျီးဝႃႈ ၼမ်ႉၸၢင်ဝႃႈ ၸိူဝ်းၼၼ်ႉ တွင်ႈလႆႈၵႂႃႇဝႆႉ ဢမ်ႇၵႂႃႇဝႆႉ။ ၼႆႉ ၵွပ်ႈၼၼ်လႄႈ ထၢင်ႇဝႃႈ လုၵ်ႈလၢင်းႁဝ်း ဢၼ်ႁဝ်းႁၵ်ႉၼႃႇ လဵင်ႉၸဵမ်မိူဝ်ႈၽႃႇတိၼ်မီး 2 ၼိဝ်ႉၵေႃႈ ၶဝ်ၽၢတ်ႇႁဝ်းၵွၼ်ႇ။ ၵမ်းလိုၼ်းမႃး ႁႃပၸ်ႉၸေးဢုတ်ႉၸႃႇ ၶူဝ်းၶွင်ငိုၼ်းၶမ်း တဵမ်ထူၼ်ႈ သွၼ်ပၼ်ပိင်ႇၺႃႇ တေႃႇထိုင်ပေႃးလႆႈပွႆႉ လႆႈၸုမ်ႈၶႅပ်းၶူဝ်းလူင်ယဝ်ႉၼႆ။ ၵမ်းၼႆႉ ပေႃးထိုင်တီႈၼႃႈႁေႃတေႃႇႁိူၼ်းမႃး ႁဝ်းဝႃႈႁဝ်းမီးလုၵ်ႈယိင်းၼႆ တီႈၼႃႈႁေႃတေႃႇႁိူၼ်းယဝ်ႉၼႆ ၵမ်းၼႆႉ ၽၢႆႇလုၵ်ႈၶူၺ်သမ်ႉဝႃႈ ဢမ်ႇမီးၼၢင်းယိင်းဝႃႈၼႆ ၵူၼ်းႁုင်ၶဝ်ႈႁုင်ၽၵ်း တင်ႈၶဝ်ႈတင်ႈၽၵ်း ဢမ်ႇမီး။ ၵွပ်ႈပိူဝ်ႈၼၼ်ၼႆ ႁဝ်းၶႃႈၼႆႉ လူဝ်ႇလုၵ်ႈပႂ်ႉဢေႃႈၼႆ။ ဢၼ်ႁဝ်းလဵင်ႉမႃး တႄႇမိူဝ်ႈၽႃႇတိၼ်မီးသွင်ၼိဝ်ႉ ဢၼ်ႁဝ်းၸွႆႈထႅမ်မႃး မိူဝ်ႈၽွင်းၶိုၼ်ႈႁဵၼ်း တေႃႇထိုင်လႆႈပွႆႉၼၼ်ႉၼႆ ၵမ်းလိုၼ်းမႃးၵေႃႈ ၸွင်ႇၵႂႃႇၶိုၼ်ႈပႂ်ႉပိူၼ်ႈ၊ မီးလုၵ်ႈၸၢႆးၵေႃႈ ၸွင်ႇၵႂႃႇၶိုၼ်ႈၶူၺ်ပိူၼ်ႈ။ ၼႆ ဢၼ်ႁဝ်းႁၵ်ႉၵၼ်ၼႃႇ မိူၼ်ၸိူင်ႉၼင်ႇ ၽူဝ်လႄႈမေးၼႆႉ ႁဝ်းႁၵ်ႉၵၼ်ႁေ ဢဝ်ၵၼ်ဝႆႉၼႆၵေႃႈ ၵပ်းၵၢႆႇလူၺ်ႈ ၵၢၼ်ၵႃႉၵၢၼ်ၶၢႆၼႆၵေႃႈ လႆႈၵႂႃႇယူႇတၢင်ႇဝၢၼ်ႈတၢင်ႇမိူင်းၵေႃႈမီး။ မၢင်ပွၵ်ႈ မေးမီးတီႈၼိုင်ႈ ၽူဝ်မီးတီႈၼိုင်ႈ ၸွင်ႇမီးဢမ်ႇမီး။ မီးၶႃႈ။ ၵမ်းၼႆႉ ၽွင်းယၢမ်းၵႂႃႇၵႃႉၵႂႃႇၶၢႆၼႆၵေႃႈ မၢင်ပွၵ်ႈ ၵႂႃႇပဵၼ်လိူၼ်ပဵၼ်ဝူင်ႈ ၸွင်ႇမီးဢမ်ႇမီး။ မီးၶႃႈ။ ၼႆႉ ဢၼ်ႁဝ်းႁၵ်ႉၼႃႇ ဢၼ်ဝႃႈၼႆႉ ယင်းၽႃႁဝ်းၵႂႃႇၼႆ မၢင်ပွၵ်ႈသမ်ႉ ပႆႇမီးသဵတ်ႈၸႃႇၼိူဝ်ႁဝ်းဢေႃႈၵွၼ်ႇ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ ဢၼ်ပဵၼ်ၵၢၼ်လီၵုသူဝ်ႇၼႆႉတႄႉ မၼ်းတိုၼ်းၽႃႁဝ်းၵႂႃႇဝႃႈ။ ၵေႃႉၼႆႉ လႆႈလူႇတၢၼ်းဝႆႉယဝ်ႉ ၽွၼ်းလီတႃႇၼၼ်ႉၼႆႉ ဢမ်ႇပၼ်။ ၵေႃႉၼႆႉ လႆႈတိုဝ်းၵမ်သိၼ်သီႇလယဝ်ႉ ၽွၼ်းလီသီႇလၼႆႉ ဢမ်ႇပၼ်မၼ်းယဝ်ႉ။ မိူၼ်ၸိူင်ႉၼင်ႇ ယေႃးၵီႇႁဝ်းၶဝ် မၼ်းၼင်ႈႁဵတ်းၵၢၼ်တြႃးယူႇၼႆႉ ဢၼိၸ်ႉၸ တုၵ်ႉၶ ဢၼတ်ႉတၼၼ်ႉ ပေႃးဝႃႈ ႁဝ်းတိုၵ်ႉမီးသတိ ဝီႇရိယ သမႃႇထိ ပိၺ်ႇၺႃႇယူႇ၊ ႁဝ်းတိုၵ်ႉမီး သမ္မာဝႃႇယႃႇမ သမ္မာသတိ သမ္မာသမႃႇထိ သမ္မာတိတ်ႉထိ သမ္မာသင်ႇၵပ်ႉပ လေႃးၵီႇမၵ်ႉၵင်ႇ ႁႃႈပိူင်ႁႃႈပႃးယူႇၼႆႉတႄႉ ဢၼ်ဝႃႈႁၼ်ပဵၼ်လူႉ ႁၼ်ဢၼိၸ်ႉၸ တုၵ်ႉၶ ဢၼတ်ႉတ ဢၼ်ဝႃႈၼၼ်ႉ ၸွင်ႇလႆႈမီး။ ၵွပ်ႈဝႃႈၼၼ် ၵၢၼ်လီၵုသူဝ်ႇၼႆႉ မၼ်းမီးသဵတ်ႈၸႃႇၼိူဝ်ႁဝ်း မၼ်းတိုၼ်းၽႃႁဝ်းၵႂႃႇ ၸွင်ႇၸႂ်ႈဢမ်ႇၸႂ်ႈၼေႃႈ။ ၵွပ်ႈပိူဝ်ႈၼၼ်ၼႆ ဢွၼ်ၵၼ်ဝႃႈၸွမ်းၸဝ်ႈႁဝ်း ဢမ်ႇၽႃႁဝ်းဝႃႈ မီးသဵတ်ႈၸႃႇ တွင်းၵႂႃႇ ဢၵမၼီႇယၵုင်ႇ။ ဢၼ်ၼႆႉ မၢႆသၢမ်မႃးၼႆႉ မၼ်းၽႃႁဝ်းၵႂႃႇ။ ၵမ်းၼႆႉသမ်ႉၼႆ မၢႆသီႇ မၼ်းၵပ်းသိုပ်ႇၵၼ်တင်းပိူၼ်ႈဝႃႈၼႆ။ ၽႂ်ႁဵတ်းၵေႃႈမၼ်းလႆႈ၊ ပေႃႈႁဵတ်းၵေႃႈပေႃႈလႆႈ၊ မႄႈႁဵတ်းၵေႃႈမႄႈလႆႈ၊ ၽူဝ်ႁဵတ်းၵေႃႈၽူဝ်လႆႈ၊ မေးႁဵတ်းၵေႃႈမေးလႆႈ။ ၸွင်ႇၸႂ်ႈဢမ်ႇၸႂ်ႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ ယေႃးၵီႇႁဝ်းၶဝ် ၽၢတ်ႇႁိူၼ်းၽၢတ်ႇယေး မႃးၼင်ႈၵၢၼ်တြႃး ဢၼ်ႁဝ်းႁၼ်သၽေႃးပဵၼ်လူႉ ၼႂ်းတူဝ်ႁဝ်းၼၼ်ႉၼႆႉ ဢၼ်ပဵၼ်လုၵ်ႈလၢင်းႁဝ်း ဢၼ်ယူႇတီႈႁိူၼ်းၼႆႉ ပေႃးၵႂႃႇၶဝ်ႈမႃး ၶဝ်ႈၼင်ႈႁဵတ်းၵၢၼ်ဢႃးထုတ်ႇတြႃးၼႆႉ ၸွင်ႇၶဝ်တေႁၼ်ၸိူင်ႉႁဝ်း။ တြႃးၼႆႉၵေႃႈ ပေႃးဝႃႈၶဝ်မႃးထွမ်ႇၸွမ်း ၶၢဝ်းၵူႈၶၢဝ်းယၢမ်းၼႆႉ ၸွင်ႇၶဝ်တေလႆႈထွမ်ႇၸိူင်ႉႁဝ်း။ ၵွပ်ႈပိူဝ်ႈၼၼ်ၼႆ တၢင်ႇဝႃႈ ဢၼ်ႁွင်ႉဝႃႈ ဢသႃႇထႃႇရၼၵေႃး ဢၼ်ဝႃႈၼႆႉ ၽႂ်ႁဵတ်းၵေႃႈၽႂ်လႆႈ။ ၵူၺ်းၵႃႈ ဢၼ်လႆႈမၼ်းတႄႉ မီးဢၼ်ၼိုင်ႈၼင်ႇၵဝ်ႇ။ မိူၼ်ၸိူင်ႉၼင်ႇ ယေႃးၵီႇႁဝ်းၶဝ် မိူဝ်းၽႅဝ်ထိုင်ႁိူၼ်းထိုင်ယေးယဝ်ႉၼႆ လုၵ်ႈဢိူၺ်းလၢင်းဢိူၺ်း ႁဝ်းဝႃႈ ယေႃးၵီႇယိင်းၼႆၵေႃႈ သူဢိူၺ်းၼႆ ႁဝ်းၵႂႃႇၶဝ်ႈတြႃးမႃး ၼႂ်းၶၢဝ်းတၢင်း 10 ဝၼ်း ဢၼ်ႁဝ်းလႆႈႁဵတ်းၵၢၼ်လီတႃႇၼ တိုဝ်းၵမ်သိၼ်သီႇလ ႁဵတ်းၵၢၼ်သမထ ဝိပသ်သၼႃႇ ၽႃႇဝၼႃႇ ၵုသူဝ်ႇၼႆႉ ႁဝ်းမႃးၸႅၵ်ႇယိုၼ်ႈပၼ်သူ ၵုသူဝ်ႇႁဝ်းလႆႈၽဵင်ႇပဵင်းၵၼ်။ သင်ဝႃႈ ၵေႃႉဢၼ်ယူႇတီႈႁိူၼ်းၼၼ်ႉ ႁူမ်ႁူမ်ၸူမ်းၸူမ်းၼႆ သႃႇထု သႃႇထုၼႆလႄႈ ပတ်ႉတႃႇၼုမေႃးတၼႃႇတႄႉ လႆႈယူႇ။ လႆႈသင်ၵေႃႈ ပတ်ႉတႃႇၼုမေႃးတၼႃႇ ၵုသူဝ်ႇတႄႉ လႆႈယူႇဢႃႈၼေႃႈ။ ၵူၺ်းၵႃႈ ၸွမ်းၼင်ႇဢၼ်ယေႃးၵီႇႁဝ်းၶဝ် လႆႈမႃးထွမ်ႇတြႃးႁေလႄႈ ၸႅင်ႈလႅင်းမႃး ပွင်ႇၸႂ်မႃးၼႂ်းၸႂ်ၼၼ်ႉ ပေႃးဝႃႈၶဝ်ဢမ်ႇထွမ်ႇတြႃးၼႆ ၸွင်ႇၶဝ်တေလႆႈ။ ပေႃးဝႃႈၶဝ်သမ်ႉၼင်ႈတြႃးၼႆ မိူၼ်ၸိူင်ႉၼင်ႇ ယေႃးၵီႇႁဝ်းၶဝ် ႁၼ်ပဵၼ်လူႉ ႁၼ်ဢၼိၸ်ႉၸ တုၵ်ႉၶ ဢၼတ်ႉတ ၼႂ်းတူဝ်ၼၼ်ႉၼႆ ၸွင်ႇၵေႃႉဢၼ်ၵိုတ်းတၢင်းၼွင်ႉတၢင်းလင်ၼၼ်ႉ တေလႆႈ။ လႆႈ။ ၵွပ်ႈပိူဝ်ႈၼၼ်ၼႆ ဢၼ်ၼႆႉ ဢသႃႇထႃႇရၼၵုင်ႇဝႃႈ မၼ်းၵပ်းသိုပ်ႇၵၼ်တင်းပိူၼ်ႈ ၽႂ်ႁဵတ်းၵေႃႈၽႂ်လႆႈ လုၵ်ႈႁဵတ်းၵေႃႈလုၵ်ႈလႆႈ မႄႈႁဵတ်းၵေႃႈမႄႈလႆႈ။ မိူၼ်ၸိူင်ႉၼင်ႇ မႃးႁဵတ်းၵၢၼ်ဝေႇယႃႇဝဵတ်ႉသၼႆၵေႃႈ ၽူဝ်မႃးႁဵတ်းၵေႃႈၽူဝ်လႆႈ လုၵ်ႈလၢင်းမႃးႁဵတ်းၵေႃႈလုၵ်ႈလၢင်းလႆႈ မႄႈမႃးႁဵတ်းၵေႃႈမႄႈလႆႈၵူၺ်းၼႆဝႃႈ။ ၵွပ်ႈပိူဝ်ႈၼၼ် ဢွၼ်ၵၼ်ဝႃႈၸွမ်းၸဝ်ႈႁဝ်း ဢမ်ႇၵပ်းသိုပ်ႇၼႃႇ ပုၼ်ႈႁဝ်းဝႃႈ တွင်းၵႂႃႇ ဢသႃႇထႃႇရၼၵုင်ႇ။ ၼႆႉ မၼ်းၵပ်းသိုပ်ႇၵၼ်တင်းၽႂ် ၽႂ်ႁဵတ်းၵေႃႈၽႂ်လႆႈၵူၺ်းဝႃႈ ၸွင်ႇၸႂ်ႈဢမ်ႇၸႂ်ႈၼေႃႈ။ ၼႆႉပဵၼ်မၢႆသီႇ။ ၵမ်းၼႆႉ ႁဝ်းၵႂႃႇထႅင်ႈမၢႆႁႃႈၼႆႉ မၢႆႁႃႈၼႆႉ ၽူႈလၵ်ႉဢမ်ႇလၵ်ႉလႆႈ ၼႂ်းဢၼ်ဢသီႇယၵုင်ႇ မိူဝ်ႈၵႆႈပွၵ်ႈပွၵ်ႈဢႃႈ။ ၵႃႈၼႆႉလႄႈ ၵူၺ်းၵႃႈ မၼ်းသမ်ႉမႃးၼႄၶိုၼ်းထႅင်ႈဢၼ်ၼိုင်ႈ ဢၼ်ႁွင်ႉဝႃႈ ဢသေႃးရႃႇႁရၼၵုင်ႇ။ ၵုင်ႇသင်ၵေႃႈ ႁႃႉ ၸေႃးရႃႇႁရၼၵုင်ႇ ဢၼ်ဝႃႈၼႆ ၽူႈလၵ်ႉဢမ်ႇလၵ်ႉလႆႈ။ ၵွပ်ႈပိူဝ်ႈၼၼ် မိူၼ်ၸိူင်ႉၼင်ႇ ၸဝ်ႈႁဝ်းဝႃႈၼၼ်ႉၼႃႇ ၼႆ ၸဝ်ႈတႃႇၼၶဝ် မႃးလူႇတၢၼ်း ၼိုင်ႈဝၼ်း သဵင်ႈၵႂႃႇ သွမ်းၼႂ်သွမ်းဝၼ်း သဵင်ႈၵႂႃႇ တၢင်ႇငိုၼ်း 500,000။ ယေႃးၵီႇႁဝ်းၶဝ်ၼႆႉ သမ်ႉမႃးဢႃးထုၵ်ႈတြႃး ထွမ်ႇတြႃး တိုဝ်းၵမ်သိၼ်ႁေ တိုဝ်းၵမ်သိၼ်ပႅတ်ႇႁေ လူႇတၢၼ်းႁေ မႃးႁၼ်ပဵၼ်လူႉ ဢၼိၵ်ႉၸ တုၵ်ႉၶ ဢၼတ်ႉတႁေၼႆ ၵုသူဝ်ႇၼႆႉ လႆႈမိူဝ်းယႂ်ႇမိူဝ်းၼမ်ၼႃႇယဝ်ႉ။ ၵဝ်ၶႅဝ်မိူဝ်းတီႈႁိူၼ်းယဝ်ႉ ၵူဝ်ၽူႈလၵ်ႉမႃးလၵ်ႉ ၼႆ မိူဝ်းသႂ်ႇတိုၵ်းၶတ်းသေႃး မၢၵ်ႇသေႃးလူင်ယႂ်ႇယႂ်ႇၼႆ ၸွင်ႇလႆႈမိူဝ်းႁဵတ်းဝႆႉ။ ငိုၼ်းၶမ်းႁဝ်းတႄႉ ပေႃးဢမ်ႇႁဵတ်းဝႆႉ ၸွင်ႇလႆႈ။ ဢမ်ႇလႆႈ။ လႆႈၵူဝ်ၽူႈလၵ်ႉ ၵုသူဝ်ႇၼႆႉတႄႉ ဢမ်ႇလႆႈၵူဝ်ၽူႈလၵ်ႉ ၽူႈလၵ်ႉတိုၼ်းဢမ်ႇလၵ်ႉလႆႈ ၸွင်ႇၸႂ်ႈဢမ်ႇၸႂ်ႈၼေႃႈ။ ဢွၼ်ၵၼ်ဝႃႈၸွမ်းၸဝ်ႈႁဝ်း ၽူႈလၵ်ႉၶဝ်ဝႃႈ ဢမ်ႇလၵ်ႉၼႃႇ တွင်းၵႂႃႇ ဢၸေႃးရႃႇႁရၼၵုင်ႇ။ ၵမ်းၼႆႉ မၢႆ 6 မႃး ၵႃႈပဵၼ်လေႃးၵီႇသိူဝ်းသႃႇ ၵတ်းယဵၼ်တင်းသဵင်ႈ ၸူဝ်ႈဢၼ်ႁဝ်းပႆႇႁွတ်ႈထိုင်ၼိပ်ႉပၢၼ်ႇၼႆႉ မၼ်းပၼ်လႆႈ။ ၵွပ်ႈပိူဝ်ႈၼၼ် ဢွၼ်ၵၼ်ဝႃႈၸွမ်းၸဝ်ႈႁဝ်း လေႃးၵီႇသိူဝ်းသႃႇ ပၼ်ၼမ်ၼႃႇ တွင်းၵႂႃႇ သပ်ႉပၵႃႇမတတ်ႉတၵုင်ႇ။ ၵမ်းၼႆႉ သမ်ႉၵိုတ်းထႅင်ႈမၢႆ 7 ၼႆႉ ၵူႈၸိူဝ်ႉၸိူဝ်ႉၼႆႉ မၼ်းပၼ်လႆႈဝႃႈ။ မိူၼ်ၸိူင်ႉၼင်ႇ ၽြႃးပဵၼ်ၸဝ်ႈၶဝ် တႃႇတေပဵၼ်ၽြႃးၼႆၵေႃႈ လႆႈဢဝ် တႃႇၼ သီႇလ ၽႃႇဝၼႃႇ ၸိူဝ်းၼႆႉ ႁဵတ်းငဝ်ႈတိုၼ်းလၢင်းမႃး ၵျၢင်ႉၵမ်မႃး ၸင်ႇၵွႆႈပဵၼ်ၽြႃးမႃး။ တႃႇတေပဵၼ်လႆႈ ပိတ်ႉၸေႇၵပုတ်ႉထ ဢၵ်ႉၵသႃႇဝၵ မႁႃႇသႃႇဝၵ ပၵတိသႃႇဝၵ တႃႇတေပဵၼ်ၶုၼ်သၵျဝတေး တႃႇတေပဵၼ်ၶုၼ်သၢင်လူင် တႃႇတေပဵၼ်ၶုၼ်ဢိၼ်းလူင်ၵေႃႈယဝ်ႉ တႃႇတေပဵၼ်ၽူႈမၢၵ်ႈၵူၼ်းၶႅၼ်းသထေးလူင်ၵေႃႈယဝ်ႉ။ ၵွပ်ႈပိူဝ်ႈၼၼ်ၼႆ ဢၼ်ပဵၼ်တႃႇၼ သီႇလ ၽႃႇဝၼႃႇ ၸိူဝ်းၼႆႉ ၵွပ်ႈပိူဝ်ႈမၼ်းပဵၼ်လႆႈၸိူင်ႉၼၼ်ၼႆ ၵွပ်ႈပိူဝ်ႈမၼ်းပၼ်လႆႈၸိူင်ႉၼၼ်လႄႈၼႆ ဢွၼ်ၵၼ်ဝႃႈၸွမ်း ၵူႈၸိူဝ်ႉၸိူဝ်ႉဝႃႈ ၽွၼ်းပၼ်ၼႃႇ တွင်းၵႂႃႇ ပုင်ႇၺသမ်ႇပတႃႇၵုင်ႇ။ မိူဝ်ႈၵႆႈ ၶုၼ်ၽီဝႃႈႁိုဝ် ဢၼ်ႁဝ်းၶႃႈလူႇတၢၼ်းၼႆႉ ဢမ်ႇၸႂ်ႈဢၼ်ႁဝ်းၶႃႈသဵင်ႈၶႃႈ ပဵၼ်ဢၼ်ႁဝ်းၶႃႈလႆႈၶႃႈဢေႃႈၼႆ ၸွင်ႇၸႂ်ႈဢမ်ႇၸႂ်ႈ။ လႆႈလၢႆဢၼ်ၼႃႇ ဝၼ်းၼႆႉ ၸဵတ်းဢၼ်ၼႆႉ ဢမ်ႇၸႂ်ႈႁႃႉ။ ၸွင်ႇၸႂ်ႈဢမ်ႇၸႂ်ႈၼေႃႈ။ ၽေးၶဵၼ် ဢမ်ႇမႃးယႃႉလႆႈ တေႃႇထိုင်ၼိပ်ႉပၢၼ်ႇ တေၸွမ်းပၼ်ၽွၼ်းလီမၼ်း ၸွမ်းၼင်ႇဢၼ်မၼ်းၵိုင်ႇလႆႈပၼ်လႆႈၼၼ်ႉၼႃႇ တေၸွမ်းပၼ်ၵူႈၸၢတ်ႈၵူႈပၢၼ် ၵူႈၸၢတ်ႈ။ ၵမ်းၼႆႉသမ်ႉ မီးသဵတ်ႈၸႃႇၼိူဝ်ႁဝ်း တေဢမ်ႇၽႃႈႁဝ်းၵႂႃႇ ၸွင်ႇၸႂ်ႈဢမ်ႇၸႂ်ႈ။ ဢမ်ႇၵပ်းသိုပ်ႇၵၼ်တင်းပိူၼ်ႈ ၽႂ်ႁဵတ်းၵေႃႈမၼ်းလႆႈ ၽူႈလၵ်ႉၵေႃႈဢမ်ႇလၵ်ႉလႆႈ ၵႃႈပဵၼ်လေႃးၵီႇသိူဝ်းသႃႇၵတ်းယဵၼ်ၵေႃႈပၼ်လႆႈ ၵႃႈပဵၼ်ၽွၼ်းပၢင်ၵူႈၸိူဝ်ႉၸိူဝ်ႉ တေႃႇထိုင်ပေႃးပဵၼ်ၽြႃးတေၵႂႃႇၸိူဝ်းၼၼ်ႉၼႆၵေႃႈပၼ်လႆႈလႄႈၼႆ။ ၵွပ်ႈပိူဝ်ႈၼၼ် ဢၼ်ပဵၼ်ၸဝ်ႈတႃႇၼၶဝ်လႄႈသင် ၸဝ်ႈဝေႇယႃႇဝိၸ်ႉၸၶဝ်လႄႈသင်ၼႆ ၵမ်းၼႆႉသမ်ႉ ဢၼ်ပဵၼ်ယေႃးၵီႇၶဝ်လႄႈသင်ၼႆ ဢၼ်ႁဝ်းမႃးၶၢမ်ႇႁဵတ်းၵၢၼ်တႃႇၼ သီႇလ ၽႃႇဝၼႃႇ ၼႂ်းၶၢဝ်းတၢင်း 10 ဝၼ်းၼႆႉ တေဝႃႈသဵင်ႈႁႃႉ တေဝႃႈလႆႈႁႃႉ။ ပေႃးဢဝ်မၢၵ်ႇတႃၵူၼ်းဢၼ်ဢမ်ႇမီးတၢင်းႁူႉ ပေႃးၼႆလႄႈ ႁဝ်းဢမ်ႇပွင်ႇၸႂ်ၼႂ်းထမ်ႇမၼႆ တေဝႃႈသဵင်ႈၼႆ။ ၼႆႉႁဝ်းၶႃႈၼႆႉ ၵၢင်ၼႂ်ၼႆႉ လဵင်ႉယေႃးၵီႇၶဝ်ၼႆႉ 200,000 ၶႃႈဢေႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ၵၢင်ဝၼ်းၼႆႉ ႁဝ်းၶႃႈသဵင်ႈ 300,000 ၶႃႈဢေႃႈၼႆ။ တၵႃႇပေႃႈမႄႈႁဝ်းၶဝ် ၸိူဝ်းႁဵတ်းၵၢၼ်ပၢႆးမၢၵ်ႈမီးႁဝ်း တေဝႃႈႁဝ်းၶႃႈၼႆႉ 4-5 ဝၼ်းႁဝ်းၶႃႈၼႆႉ မိူဝ်ႈၼႆႉ 6 ဝၼ်း ဢမ်ႇလႆႈႁႃငိုၼ်းၶႃႈၼႆႉ ပေႃးႁဝ်းၶႃႈႁႃငိုၼ်း တေလႆႈၵႃႈႁိုဝ်ယဝ်ႉၼႆ သမ်ႉတေၶႂ်ႈထၢမ်ယဝ်ႉႁႃႉ။ ႁႃႉ ၵွပ်ႈဝႃႈၼႃႇ ဢၼ်ပဵၼ်ၶုၼ်ၽီၼႆႉ ပေႃးဝႃႈထွမ်ႇငိၼ်းဢဝ်ၶေႃႈၵႂၢမ်းၽြႃးပဵၼ်ၸဝ်ႈႁဝ်း ယူႇယဵၼ်ယဵၼ်ဝႆႉၼႆ မၼ်းၸူမ်းၼႃႇ ၸူမ်းၼႃႇဝႃႈႁိုဝ်ၼႆ ဢတိတ်ႉတသမိင်ႇ ဢႃႇၵႃႇရသမိင်ႇ ယံ ၼီႇႁရတိ ပႃႇၸၼံ တံ တသ်သ ႁေႃးတိ အတ်ႉထႃႇယ ၼေႃး ၸယံ တထ ဢေႇဝံ ဢတိတ်ႉတၵေႃး လေႃးၵေႃး ၸရႃႇယ မရၼေႇၼ ၸ ၼီႇႁရေႇ တေႇဝတႃႇၼေႇၼ တိၼ်ႇၼံ ႁေႃးတိ သုၼီႇႁယံ ၼႆ ၶုၼ်ၽီ ပဵၼ်ၶေႃႈၵႂၢမ်းၶုၼ်ၽီ လဝ်ႈထိုင်ၽြႃးပဵၼ်ၸဝ်ႈႁဝ်း။ တီႈပွင်ႇၵႂၢမ်းတႆးႁဝ်းဝႃႈႁိုဝ်ၼႆ ႁိူၼ်းလင်ၼိုင်ႈ ၾႆးမႆႈဝႆႉ၊ ႁိူၼ်းလင်ၼိုင်ႈ ႁႅင်း ၾႆးမႆႈဝႆႉ။ မိူဝ်ႈၽွင်းၾႆးမႆႈၼၼ်ႉၼႆ ၸဝ်ႈႁိူၼ်းၵေႃႈ တူၵ်းၸႂ်ၵေႃႈ လႅၼ်ႈဢွၵ်ႇမႃးတၢင်းၼွၵ်ႈ။ ပေႃးဝႃႈလႅၼ်ႈဢွၵ်ႇမႃးတၢင်းၼွၵ်ႈၼႆ ၼႂ်းႁိူၼ်းၾႆးမႆႈၼၼ်ႉ သမ်ႉလိုမ်းဝႆႉၶမ်းၶၼ်ၼိုင်ႈ 10 ၵျၢပ်ႈ။ ၾႆးၵေႃႈသမ်ႉပႆႇမႆႈၼမ်ၼႆ ဢၼ်ပဵၼ်ၸဝ်ႈႁိူၼ်းၼၼ်ႉ ဝႆႉၸႂ်ႁတ်းႁတ်းႁၼ်ႁၼ် ၸုၼ်ႉတၢႆၵေႃႈ ၶဝ်ႈၵႂႃႇၼႂ်းႁိူၼ်းၾႆးမႆႈၼၼ်ႉၼႆ ၵႂႃႇဢဝ်လႆႈမႃး ၸွၵ်းၶမ်းမၼ်း ဢၼ်ပဵၼ် 10 ၵျၢပ်ႈ ဢၼ်ပဵၼ်ၶၼ်ၼိုင်ႈၼၼ်ႉၼႆ ယေႃးၵီႇႁဝ်းၶဝ် တၵႃႇပေႃႈမႄႈႁဝ်းၶဝ် သိုဝ်ႉမႃးထွမ်ႇတြႃး တင်းမူတ်းတင်းသဵင်ႈ ဢၼ်မၼ်းလႆႈမႃး ၶမ်းၶၼ်ၼိုင်ႈၼၼ်ႉ တေလႆႈဝႃႈ မၼ်းလႆႈႁႃႉ မၼ်းသုမ်း၊ မၼ်းလႆႈႁႃႉ မၼ်းသုမ်း။ ၼႂ်းႁိူၼ်းၾႆးမႆႈၼေႃႈ၊ မိူဝ်ႈဢွၼ်တၢင်းၼႆႉ မၼ်းဢမ်ႇတၼ်းလႆႈမႃး၊ ၵူၺ်းၵႃႈ မၼ်းဝႆႉၸႂ်ႁႃႉ ႁႂ်ႈၶဝ်ၵႂႃႇဢဝ်လႆႈမႃး၊ ၼႂ်းႁိူၼ်းၾႆးမႆႈၼၼ်ႉၵေႃႈ လႆႈမႃးၶိုၼ်းၶမ်းၶၼ်ၼႆ တေလႆႈဝႃႈ မၼ်းလႆႈႁႃႉ မၼ်းသုမ်း၊ မၼ်းလႆႈ။ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ ႁဝ်းတေထၢမ်တၵႃႇ ပေႃႈမႄႈႁဝ်းၶဝ် တင်းမိူင်းၵဵင်းတွင်းၼႆႉ ပဵၼ်ၸဝ်ႈၼႃးၵမ်ႈၼမ်လူး၊ ၸွင်ႇၸႂ်ႈဢမ်ႇၸႂ်ႈ။ ၸဝ်ႈၼႃးၵမ်ႈၼမ်ၼမ်ၼႆႉ ၶၢဝ်းလိူၼ် 6 မႃး ပိူၼ်ႈၸွင်ႇဝၢၼ်ႇၵႃႈ ဢမ်ႇဝၢၼ်ႇၵႃႈ။ ဢၼ်တၵႃႇ ပေႃႈမႄႈႁဝ်းၶဝ် ၵႂႃႇသႂ်ႇဝႆႉၶဝ်ႈဝၢၼ်ႇၼႆႉ ႁဝ်းဝႃႈလင်ၼိုင်ႈၼႆ ၸဝ်ႈၼႃးၵေႃႉဢၼ်ဢဝ်ၶဝ်ႈဝၢၼ်ႇလင်ၼိုင်ႈ ၵႂႃႇဝၢၼ်ႇဝႆႉၵႃႈၼၼ်ႉ ၸွင်ႇမၼ်းဝႃႈမၼ်းသဵင်ႈႁေပေႃႈ။ မၼ်းတေလႆႈဢမ်ႇၸႂ်ႈႁႃႉ၊ မၼ်းတေလႆႈၶိုၼ်းလၢႆသိပ်းလင်ၼႆ မၼ်းဝူၼ်ႉဝႆႉဢမ်ႇၸႂ်ႈႁႃႉ။ ၵွပ်ႈပိူဝ်ႈၼၼ် ဢၼ်ပဵၼ်ၸဝ်ႈၼႃးၶဝ်ဝၢၼ်ႇၵႃႈၼၼ်ႉ ႁဝ်းၵႂႃႇဝၢၼ်ႇဝႆႉ ၶွၼ်ၼိုင်ႈၵေႃႈယဝ်ႉ တၢင်ၼိုင်ႈၵေႃႈယဝ်ႉ လင်ၼိုင်ႈၵေႃႈယဝ်ႉၼႆ ၸဝ်ႈၼႃးၼၼ်ႉဝႃႈ ၶဝ်ဝၢၼ်ႇၵႃႈၼၼ်ႉသဵင်ႈၼႆ ၶဝ်ဢမ်ႇဝႃႈႁေပေႃႈ။ ၶဝ်ဝႃႈတိုၼ်းတေလႆႈမႃး မွၵ်ႈ 20 လင် 30 လင် တၢင်းမိူင်းၼႃးတႄႉဝႃႈ လၢႆလေႃႉ လၢႆလေႃႉႁႂ်ႈၼႆ တၢင်းၼႆႉဝႃႈၼပ်ႉႁင် ၼပ်ႉလင်ၼႃႇ။ ပေႃးၶဝ်ႈဝၢၼ်ႇၼိုင်ႈလင်ၼႆ လႆႈၵေႃႈ ပေႃးလူင်းတေၸႃႉ တေလႆႈမွၵ်ႈၵႃႈ မွၵ်ႈ 30 ၼႆ။ ဝႃႈၼႆၸိုင် ဢၼ်ၶဝ်ႈဝၢၼ်ႇလင်ၼၼ်ႉ ပွၵ်ႈတေဝႃႈသဵင်ႈႁႃႉ၊ လႆႈၶိုၼ်းၵေႃႈ 30 ၸႃႉႁႃႉ၊ ၼႆဝႃႈၼႆၼႃႇ။ ၵွပ်ႈပိူဝ်ႈၼၼ်လႄႈၼႆႉ တၵႃႇပေႃႈမႄႈႁဝ်းၶဝ် သူၵဝ်ႁဝ်းႁႃး တင်းမူတ်းတင်းသဵင်ႈ ႁဝ်းဢွၼ်ၵၼ်ဝူၼ်ႉတူၺ်းၼၼ်ႉၼႃႇ။ တီႈႁဝ်းၼႆႉဝႃႈ ၾႆး 11 မုၵ်ႉၼႆႉ လုၵ်ႉယူႇဝၼ်းဝၼ်းၶိုၼ်းၶိုၼ်းၼႃႇၼႆႉ။ ၾႆးသင်ၵေႃႈ ၾႆး 11 မုၵ်ႉၼႆႉ ဢွၼ်ၵၼ်ဝႃႈၸွမ်းၸဝ်ႈႁဝ်း။ ၾႆးၸႃႇတိ၊ ၾႆးၸရႃႇ၊ ၾႆးမရၼ၊ သၢမ်ဢၼ်ၼႆႉၼေႃႈ။ ၸွင်ႇၸႂ်ႈဢမ်ႇၸႂ်ႈၼေႃႈ။ ဢၼ်ႁဝ်းတႄႇတင်ႈပတိသၼ်ႇထေႇၸႃႇတိမႃး တေႃႇထိုင်မိူဝ်ႈလဵဝ် ၵမ်ႈၽွင်ႈၼႆႉၵေႃႈ မီးဢႃႇယု 21၊ 30၊ 40၊ 50။ ၼိူဝ်ႉၼင်ႁဝ်း မိူဝ်ႈၼုမ်ႇတုၼ်းလူင်းလႄႈ မိူဝ်ႈ 1 ၶူပ်ႇ 2 ၶူပ်ႇၼၼ်ႉ ၸွင်ႇမီးဢႃႈ။ ၸွင်ႇမႆႈ မႆႈ မႆႈမႃးၼႆၼႃႇ။ ၵမ်းၼႆႉသမ်ႉၼႆ ၵမ်ႈၽွင်ႈၼႆႉၵေႃႈ ႁူၶၢဝ်မႃး၊ ၵမ်ႈၽွင်ႈၼႆႉၵေႃႈ ႁူၵေႃႈၼူၵ်ႇမႃး တႃၵေႃႈမူဝ်းမႃး ၸွင်ႇၸႂ်ႈဢမ်ႇၸႂ်ႈၼေႃႈ။ ၽိဝ်ၼိူဝ်ႉၽိဝ်ၼင်ႁဝ်းၵေႃႈ ဢမ်ႇမိူၼ်ၵဝ်ႇယဝ်ႉၼႆ ၾႆးၸရႃႇ ၸွင်ႇမႆႈ ဢမ်ႇမႆႈ။ ၵမ်းၼႆႉသမ်ႉၼႆ ၾႆးမရၼ၊ ၾႆးမရၼ ဢၼ်ဝႃႈၼႆႉ မၼ်းမီး သမုတိမရၼ ဢၼ်ဝႃႈၼႆႉ ႁဝ်းဝႃႈ ၵေႃႉၼိုင်ႈ လူႉႁၢႆတၢႆၵႂႃႇယဝ်ႉ ပႃႈၼႆႉယဝ်ႉ ဢသၢၵ်ႈမၼ်းလႆႈၵႃႈၼႆႉ လူႉၵႂႃႇမိူဝ်ႈၼႆႉဝႃႈၼႆ ၼႆႉပဵၼ် သမုတိမရၼ။ ဢၼ်ပဵၼ် ၶၼိၵမရၼ ဢၼ်ဝႃႈၼႆႉ မိူၼ်ၸိူင်ႉၼင်ႇ ယေႃးၵီႇႁဝ်းၶဝ် မႃးၼင်ႈတြႃးႁေ ၵမ်းမႆႈႁေ ၵမ်းႁၢႆလၢႆၵႂႃႇႁေ ၵမ်းၶိုၼ်ႈႁေ ၵမ်းႁၢႆလၢႆၵႂႃႇႁေ ၵမ်းငိၼ်းသဵင်ႁေ ၵမ်းႁၢႆလၢႆၵႂႃႇႁေ ၵမ်းၼဵတ်းႁေ ၵမ်းႁၢႆလၢႆၵႂႃႇႁေ ၵမ်းလီႁေ ၵမ်းပဵၼ်မႃးၸႂ်လီႁေ ၵမ်းႁၢႆလၢႆၵႂႃႇႁေ ၵမ်းပဵၼ်မႃးၸႂ်ၸႃႉႁေ ၵမ်းႁၢႆလၢႆၵႂႃႇႁေ ဢၼ်ပဵၼ်ၶၼ်ႇထႃႇႁႃႈပႃး ယုၵ်ႉၼမ်ႇတြႃးႁဝ်း ပဵၼ်ပဵၼ်လူႉလူႉယူႇ ၵူႈမိၼိတ်ႉၵူႈသႅၵ်ႉၵၼ်ႉၼၼ်ႉ ႁွင်ႉဝႃႈ ၶၼိၵမရၼ ဝႃႈ ႁွင်ႉဝႃႈသင်ၵေႃႈ ဢၼ်ၼၼ်ႉလူး ၸွင်ႇမႆႈဢမ်ႇမႆႈ။ မိူၼ်ၸိူင်ႉၼင်ႇ မိူဝ်ႈယေႃးၵီႇႁဝ်းၶဝ် တေမႃးၶဝ်ႈၵၢၼ်တြႃး တေႃႇထိုင်မိူဝ်ႈလဵဝ်ၼႆႉ ႁဝ်းၼင်ႈၶၢဝ်းယၢမ်းလႂ် ႁဝ်းၵႂႃႇၶၢဝ်းယၢမ်းလႂ်ၼႆ တိၼ်ႁဝ်းၵႂႃႇလႆႈယၢင်ႈယဝ်ႉ သဵင်ႁဝ်းငိၼ်းလၢႆၶေႃႈယဝ်ႉ ဢဝ်မၢၵ်ႇတႃႁဝ်းႁၼ် ဢႃႇယုင်ႇတၢင်းၼွၵ်ႈၼႆႉ လၢႆပွၵ်ႈယဝ်ႉ ၶိုၼ်ႈမႃးလၢႆပွၵ်ႈယဝ်ႉ မႆႈမႃးလၢႆပွၵ်ႈၼႆ ၸွင်ႇတေၼပ်ႉလႆႈဢႃႈ။ တႄႉၼႆႉ ပိူၼ်ႈႁွင်ႉ ၶၼိၵမရၼ ဝႃႈၼေႃႈ။ ၵွပ်ႈပိူဝ်ႈၼၼ်ၼႆ ၾႆးဢၼ်ၼႆႉလူး ၸွင်ႇမႆႈဢမ်ႇမႆႈ။ မႆႈဢႃႈ မႆႈယူႇၶိုၼ်းၶိုၼ်းဝၼ်းဝၼ်းၼၼ်ႉလႄႈ။ ၵမ်းမီးသင်ထႅင်ႈ ၾႆးလေႃးၽ။ ၾႆးသင်ၵေႃႈ ၾႆးလေႃးၽၼႆႉ။ ၾႆးလေႃးၽ ဢၼ်ဝႃႈၼႆႉ မိူၼ်ၸိူင်ႉၼင်ႇ ဢဝ်တႃႁၼ်ၵေႃႈၶႂ်ႈလႆႈ ဢဝ်ႁူႁႂ်ႈငိၼ်းသဵင်ၵေႃႈၶႂ်ႈငိၼ်း ဢဝ်ၶူႈၼင်ႁႂ်ႈၼူမ်ၵေႃႈ ၶႂ်ႈၼူမ်ဢၢႆ ဢဝ်လိၼ်ႉႁဝ်းၵႂႃႇတုမ်ႉ ၵႂႃႇႁူပ်ႉထူပ်းတင်းၵိၼ်တင်းယမ်ႉၼႆၵေႃႈၶႂ်ႈၵိၼ် ဢဝ်တူဝ်ႁဝ်းၵႂႃႇတုမ်ႉတိူဝ်ႉ တီႈဢူၼ်ႈတီႈၼူၼ်းတီႈၵျၢမ်းထၢမ်းၼႆၵေႃႈၶႂ်ႈတုမ်ႉတိူဝ်ႉ ဢၼ်ၼၼ်ႉ ၼႂ်းၵႃႈၵႃႇမၵုင်ႇဢႃႇယုင်ႇႁႃႈပႃး ႁၢင်ႈသဵင်ဢၢႆ သႅဝ်ဢရသႃႇ တၢင်းၵိၼ်တီႈတုမ်ႉတိူဝ်ႉတင်းသဵင်ႈ ဢၼ်ႁဝ်းၶႂ်ႈလႆႈၼၼ်ႉ ၼိုင်ႈဝၼ်းၶႂ်ႈလႆႈလၢႆပွၵ်ႈလႃႇ ၸွင်ႇၼပ်ႉလႆႈ။ ၾႆးလေႃးၽ ၸွင်ႇမႆႈဢမ်ႇမႆႈ။ ၼိုင်ႈဝၼ်းႁဝ်းၸလမ်လၢႆပွၵ်ႈ။ ႁႃႉ ၼႆႉ ႁဝ်းႁဵတ်းၵၢၼ်တြႃးဝိပသ်သၼႃႇဝႃႈၼႆႉ ႁဝ်းၸလမ်ၵေႃႈတေလႆႈႁူႉဝႃႈ ႁဝ်းႁဵတ်းသင်ၵေႃႈ ႁဝ်းၸလမ်ၵေႃႈတေလႆႈႁူႉ ႁဝ်းဢွၵ်ႇတေႃးသၸလမ်ၵေႃႈတေလႆႈႁူႉဝႃႈၼႆႉ ၼိုင်ႈဝၼ်းၼႆႉ မၼ်းပဵၼ် 50 ပွၵ်ႈ ႁဝ်းတေလႆႈႁူႉတင်း 50 ပွၵ်ႈဢႃႈၼႆႉ။ ၵူၼ်းႁဵတ်းၵၢၼ်ဝိပသ်သၼႃႇ မႁႃႇသတိပထၢၼ်ႇၼႆႉၼေႃႈ ႁဝ်းၸလမ် 50 ပွၵ်ႈၵေႃႈ ၸွင်ႇလႆႈႁူႉ ၸွင်ႇတေလႆႈႁူႉတင်း 50 ပွၵ်ႈ။ ပေႃးႁဝ်းႁူႉမႃးပေႃးၼႆၸိုင်ၼႆ တေႃးသၼႆႉ မၼ်းပၼ်လီ။ ၵေႃႉဢၼ်ၸႂ်လမ်ၼၼ်ႉၼႆၵေႃႈ လိူတ်ႇမႆႈဝႆႉၵမ်းလဵဝ်။ ၵေႃႉဢၼ်လႆႈၶၢမ်ႇတၢင်းၸႂ်လမ်ၼႆၵေႃႈ ႁႃၶူး ႁႃလွၵ်းလၢႆး တႃႇတေတွပ်ႇတႅၼ်းၶိုၼ်းႁဝ်းၵမ်းလဵဝ်။ တီႈၸဝ်ႈၵဝ်ႇၵေႃႈ ပၼ်လိူတ်ႇပၼ်မႆႈ၊ တီႈပိူၼ်ႈၵေႃႈ ပၼ်လိူတ်ႇပၼ်မႆႈ။ ဝႃႈတူၺ်းလူး။ တေႃးသမၼႆႉ တီႈၸဝ်ႈၵဝ်ႇၵေႃႈ ပၼ်လိူတ်ႇပၼ်မႆႈ၊ တီႈပိူၼ်ႈၵေႃႈ ပၼ်လိူတ်ႇပၼ်မႆႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ် ၵမ်းၼႆႉသမ်ႉ ထႅင်ႈဢၼ်ၼိုင်ႈဝႃႈ ပေႃးဝႃႈႁဝ်းဢွၵ်ႇတေႃးသၼႆ ၼႂ်းႁိူၼ်းႁဝ်းၼၼ်ႉ မိူၼ်ၸိူင်ႉၼင်ႇ ၽူဝ်ဢွၵ်ႇတေႃႇမေး ပေႃးၼႆၸိုင် မေးၵေႃႈ လႆႈလိူတ်ႇလႆႈမႆႈ၊ ႁႃလွၵ်းလၢႆး တႃႇတေတွပ်ႇတႅၼ်းၶိုၼ်း။ လုၵ်ႈလၢင်းၵေႃႈ ပေႃးႁဝ်းဢမ်ႇမေႃၸႂ်လမ်တေႃႇၶဝ် ႁႃတၢင်းပၢႆႈၵူၺ်း။ ၸွင်ႇၸႂ်ႈ ဢမ်ႇၸႂ်ႈ။ ပေႃးၶဝ်ပၢႆႈၵႂႃႇလူး ၸွင်ႇၸႂ်ႁဝ်းသမ်ႉၵတ်းယဵၼ်၊ ဢမ်ႇၵတ်းယဵၼ်လူး။ ၵွပ်ႈပိူဝ်ႈၼၼ်လႄႈၼႆႉ ၸင်ႇဝႃႈ တေႃးသၼႆႉ မၼ်းပၼ်လိူတ်ႇပၼ်မႆႈၸိူင်ႉၼၼ်ၼႆ။ ပေႃးဝႃႈႁဝ်းႁူႉ ပေႃးၼႆၸိုင် ဢေႃႈ မိူဝ်ႈၼႆႉ ၼႂ်းႁိူၼ်းၵဝ်ၼႆႉ ၵဝ်ဢွၵ်ႇတေႃးသလၢႆပွၵ်ႈ ႁူႉၶိုၼ်း။ ပေႃးႁူႉ ပေႃးၼႆၸိုင်ၼႆ ၵွပ်ႈပိူဝ်ႈတေႃးသၼႆႉ ၼႂ်းၼႃႈႁိူၼ်းႁဝ်းၼႆႉ ၸွင်ႇလႆႈၸႂ်ၵတ်းယဵၼ်ၼႆ။ ပေႃးဢမ်ႇလႆႈၸႂ်ၵတ်းယဵၼ် ပေႃးၼႆၸိုင် ပေႃးဝႃႈ ၵူႈဝၼ်းၼႆႉ ယၢမ်ႈဢွၵ်ႇ 50 ပွၵ်ႈၼႆ ၶတ်းၸႂ် ႁႂ်ႈဢွၵ်ႇမႃး 45 ဝႃႈထႅင်ႈဝၼ်း ၶတ်းၸႂ်ႁႂ်ႈဢွၵ်ႇတေႃးသ ႁႂ်ႈၸႂ်လမ်မွၵ်ႈ 40 ပွၵ်ႈၵူၺ်း။ ပေႃးထႅင်ႈလိူၼ်တေမႃးၼႆ ၶတ်းၸႂ် ယႃႇပေႁႂ်ႈဢွၵ်ႇတေႃးသႁႂ်ႈဢိတ်းၼႆ ၼႂ်းၼႃႈႁိူၼ်းလင်ၼၼ်ႉ ၸွင်ႇတေၵတ်းယဵၼ် ၵတ်းယဵၼ်။ ၼႂ်းမူႇၸုမ်းၼၼ်ႉ ၸွင်ႇတေၵတ်းယဵၼ် ၵတ်းယဵၼ်။ ၼႂ်းၸိူဝ်ႉၶိူဝ်းၼၼ်ႉ ၸွင်ႇတေၵတ်းယဵၼ် ၵတ်းယဵၼ်။ ၼႆ တေႃးသၼႆႉ ၽြႃးပဵၼ်ၸဝ်ႈႁဝ်းဝႃႈ မၼ်းမိူၼ်ၸိူင်ႉၼင်ႇ ႁဝ်းယိပ်းၶီႈႁေသိုင်ႈပိူၼ်ႈဝႃႈ။ ပေႃးႁဝ်းယိပ်းၶီႈႁေသိုင်ႈပိူၼ်ႈၼႆ တေမဵၼ်ၽႂ်ဢွၼ်တၢင်း၊ တေမဵၼ်ၵေႃႉယိပ်းၼၼ်ႉဢွၼ်တၢင်း။ ၸွင်ႇၸႂ်ႈ ဢမ်ႇၸႂ်ႈၼေႃႈ။ ၵမ်းၼႆႉသမ်ႉ မိူၼ်ၸိူင်ႉၼင်ႇ ဢဝ်ထၢၼ်ႇၾႆး ယိပ်းထၢၼ်ႇၾႆးလႅင်ႁေသိုင်ႈပိူၼ်ႈဝႃႈ။ ၵူၼ်းၵေႃႉဢၼ်ယိပ်းထၢၼ်ႇၾႆးလႅင်ႁေသိုင်ႈပိူၼ်ႈလူး တေမႆႈၽႂ်ဢွၼ်တၢင်း။ တူၺ်းတူၺ်းၼၼ်ႉၼႃႇ မိူၼ်ၸိူင်ႉႁဝ်းၸႂ်လမ်ပိူၼ်ႈ ပေႃးၼႆၸိုင် ၼႃႈၵေႃႉလႂ် ဢမ်ႇလီဢွၼ်တၢင်းလႃႇ ၵေႃႉဢၼ်ၸႂ်လမ်ၼၼ်ႉၸႃႉ။ ၵွပ်ႈပိူဝ်ႈၼၼ် ႁႂ်ႈၽြႃးပဵၼ်ၸဝ်ႈႁဝ်းဝႃႈၸိူင်ႉၼၼ်။ ၵွပ်ႈပိူဝ်ႈၼၼ်လႄႈၼႆႉ တၢင်ႇဝႃႈ ၾႆးတေႃးသလူး မႆႈ ၸွင်ႇမႆႈ ဢမ်ႇမႆႈ။ ၼိုင်ႈဝၼ်းမႆႈလၢႆပွၵ်ႈ။ ပေႃးဝႃႈႁဝ်းဢမ်ႇၼပ်ႉလႆႈ ပေႃးႁဝ်းဢမ်ႇႁူႉလႆႈၼႆ ၸွင်ႇတေႁူႉၽွၼ်းၸႃႉမၼ်း။ ပေႃးဢမ်ႇႁူႉၽွၼ်းၸႃႉမၼ်း ၸွင်ႇတေယွမ်းမႃး။ သိုပ်ႇၸႂ်လမ်ၵႂႃႇတိၵ်းတိၵ်းၼၼ်ႉၼႃႇ ၸွင်ႇၸႂ်ႈ ဢမ်ႇၸႂ်ႈၼေႃႈ။ ၵမ်းၼႆႉ တေႃးသၼႆႉ ဢွၼ်ၵႂႃႇငရၢႆးဝႃႈ။ ဢၼ်သူင်ႇပၼ်မိူင်းငရၢႆးၼႆႉ ပဵၼ်တေႃးသဝႃႈ။ တေႃးသေၼႃႇႁိ တေႃးသ သတိတံ ၼိရယံ ဢုပပစ္စန္တိ ဝႃႈ။ တေႃးသၼႆႉ ဢွၼ်ၵႂႃႇၵႃႈလႂ်။ ပေႃးႁဝ်းဢွၵ်ႇၸႂ်လမ်တေႃးသမႃးၼႆ ထၢမ်တူၺ်းၶိုၼ်းတူဝ်ၸဝ်ႈၵဝ်ႇ ဝႃႈၵႃႈၸွမ်းတူၺ်းၸဝ်ႈႁဝ်း ၶႂ်ႈၵႂႃႇငရၢႆးႁႃႉ၊ ထၢမ်တူၺ်းတႃႉ၊ တေႃးသတေယဵၼ်ႁၢႆ။ ယေႃးၵီႇႁဝ်းၶဝ် တၵႃႇပေႃႈမႄႈႁဝ်းၶဝ် ၸိုဝ်ႈမႃးထွမ်ႇတြႃး တင်းမူတ်းတင်းသဵင်ႈ တွင်းၶႂ်ႈၵႂႃႇမိူင်းငရၢႆး။ ပေႃးဢမ်ႇၶႂ်ႈၵႂႃႇမိူင်းငရၢႆးၵေႃႈ ယႃႇပေဢွၵ်ႇတေႃးသၼၼ်ႉ။ ယေႃးၵီႇႁဝ်းၶဝ်ၵေႃႈ ၸဝ်ႈဝႃႈၼၼ်၊ ယေႃးၵီႇႁဝ်းၶဝ် ၼင်ႈတြႃးၼႆႉ ယႃႇပေၸႂ်လမ်တေႃႇၸဵပ်းၼႆ ၸဝ်ႈဝႃႈၼၼ်ၼႃႇ။ ပေႃးၸႂ်လမ်တေႃႇၼၼ်ၼႆ ပေႃးဝႃႈ ယေႃးၵီႇႁဝ်းၶဝ် တေလူႉတေတၢႆမႃးၼႆ ၸဵပ်းၶိုၼ်ႈမႃးၼႆ ၸႂ်လမ်တေႃႇၸဵပ်း ပေတၢႆၵႂႃႇလႆႈၵႂႃႇ မိူင်းငရၢႆးၵူၺ်းၼႃႇ။ ၵွပ်ႈပိူဝ်ႈၼၼ် ယႃႇပေၸႂ်လမ်ၼႆ ၸွင်ႇၸႂ်ႈဢမ်ႇၸႂ်ႈၼေႃႈ၊ ယႃႇပေၸႂ်လမ်ဢႃႈ။ ၵမ်းၼႆႉ သမ်ႉမီးထႅင်ႈဢၼ်ၼိုင်ႈ ၼၢင်းမႃႇလိၵႃႇ ထၢမ်ၽြႃးပဵၼ်ၸဝ်ႈႁဝ်း၊ ၽြႃးပဵၼ်ၸဝ်ႈႁဝ်းတီႈၶႃႈၼႆဝႃႈ ၵူၼ်းၼႂ်းမိူင်းလေႃးၵႃႉလူင်ၼႆႉ ၵမ်ႈၽွင်ႈႁၢင်ႈလီ ၵမ်ႈၽွင်ႈႁၢင်ႈၸႃႉ ၵွပ်ႈပိူဝ်ႈသင်ၶႃႈၼႆ။ ၵေႃႉဢၼ်ၵမ်ႈၵမ်ႈဢွၵ်ႇတေႃးသ ၵေႃႉဢၼ်တေႃးသၼမ်ၼၼ်ႉ ႁၢင်ႈၸႃႉဢိူဝ်ႈဝႃႈ၊ ၵေႃႉဢၼ်တေႃးသဢေႇၼၼ်ႉ ႁၢင်ႈလီဢိူဝ်ႈၼႆ။ ၵမ်းၼႆႉသမ်ႉ ဝႃႈၸွမ်းၸဝ်ႈႁဝ်း ၸွင်ႇၶႂ်ႈႁၢင်ႈၸႃႉ၊ ထၢမ်ၶိုၼ်းတႃႉ၊ တေႃးသတေယဵၼ်ႁၢႆ။ ယေႃးၵီႇႁဝ်းၶဝ် လႆႈႁူမ်ႈလူၺ်ႈ တၵႃႇပေႃႈမႄႈႁဝ်းၶဝ် ၸိုဝ်ႈမႃးထွမ်ႇတြႃး တင်းမူတ်းတင်းသဵင်ႈ ၸွင်ႇၶႂ်ႈႁၢင်ႈၸႃႉ၊ ႁၢင်ႈၸႃႉဝႃႈ။ တေႃးသၼႆႉ သမ်ႉပၼ်ႁၢင်ႈၸႃႉလူး။ ပေႃးဝႃႈႁဝ်းတေဢွၵ်ႇတေႃးသမႃးၼႆ ထၢမ်ၶိုၼ်းၸဝ်ႈၵဝ်ႇ ၸွင်ႇၶႂ်ႈႁၢင်ႈၸႃႉ၊ ထၢမ်ၶိုၼ်းတႃႉ တေႃးသတေယဵၼ်ႁၢႆဝႃႈၼႆ။ ဝႃႈၼႆၸိုင် ၾႆးတေႃးသ ၸွင်ႇမႆႈ မႆႈ။ မႆႈဢႃႈ။ ၵမ်းၼႆႉ ပေႃးမႆႈၵေႃႈ လူဝ်ႇလႆႈႁူႉဝႃႈ ယေႃးၵီႇႁဝ်းၶဝ်ၼႃႇ ၸွင်ႇၸႂ်ႈဢမ်ႇၸႂ်ႈၼေႃႈ။ ပေႃးႁဝ်းဢမ်ႇႁူႉၼႆ ႁဝ်းတေဢမ်ႇႁၼ်ၽွၼ်းၸႃႉမၼ်းၼႃႇ။ ပေႃးဢမ်ႇႁၼ်ၽွၼ်းၸႃႉမၼ်း ၸွင်ႇတေၸၢင်ႈဢေႇၵႂႃႇ။ ပေႃးဢမ်ႇဢေႇၵႂႃႇ ပေႃးၼႆၸိုင်ၼႆ ပေႃးဝႃႈ ၼႂ်းၼႃႈႁိူၼ်းလင်ၼၼ်ႉ ၵုမ်ႇၸႂ်လမ်ၵၼ်ယူႇ ၵူႈဝၼ်းၵူႈဝၼ်း ပေႃးၼႆၸိုင် ၸွင်ႇတေၵတ်းယဵၼ်လႆႈ။ ၵွပ်ႈပိူဝ်ႈၼၼ်ၼႆ ၸင်ႇဝႃႈ ႁဵတ်းၵၢၼ်တြႃးဝႃႈၼႆ ႁဝ်းဢွၵ်ႇတေႃးသၵေႃႈ ႁဝ်းတေလႆႈႁူႉ။ ၵမ်းၼႆႉသမ်ႉ ၾႆးမေႃးႁ ၾႆးမေႃးႁ ရုပ်ႈၵေႃႈဢမ်ႇႁူႉ ၼၢမ်ႇၵေႃႈဢမ်ႇႁူႉ ဢၼိၵ်ႉၸဢမ်ႇႁူႉ တုၵ်ႉၶဢမ်ႇႁူႉ ဢၼတ်ႉတဢမ်ႇႁူႉ ၶၼ်ႇထႃႇဢမ်ႇႁူႉ ထၢတ်ႈဢမ်ႇႁူႉ သဵတ်ႈၸႃႇဢမ်ႇႁူႉ ပတိၸ်ႉၸသမုပ်ႉပၢတ်ႈဢမ်ႇႁူႉၼႆႉ ပဵၼ်မေႃးႁဝႃႈ။ ပဵၼ်သင်ၵေႃႈ ပေႃးဝႃႈတႄႉတႄႉမၼ်းၼႆႉ ဢၼ်ယေႃးၵီႇႁဝ်းၶဝ် လုၵ်ႉတိုၼ်ႇမႃးၵၢင်ၼႂ် ဢၼ်ၸဝ်ႈႁဝ်းဝႃႈ ႁူႉလူမ်းၶဝ်ႈလူမ်းဢွၵ်ႇ ဢွၼ်တၢင်းလႄႈ မိူဝ်ႈႁဝ်းၵႂႃႇ မိူဝ်ႈႁဝ်းပႆ မိူဝ်ႈႁဝ်းယုၵ်ႉ မိူဝ်ႈႁဝ်းယၢင်ႈ မိူဝ်ႈႁဝ်းတမ်းႁူႉလႄႈ မိူဝ်ႈႁဝ်းၵိၼ်ႁူႉလႄႈ မိူဝ်ႈႁဝ်းမႃးၼင်ႈတြႃးႁႂ်ႈႁူႉလႄႈၼႃႇ ႁူႉတေႃႇထိုင်ႁဝ်းပေႃးၼွၼ်းလပ်းၵၢင်ၶမ်ႈလႄႈၼႃႇ ယႃႇပေႁႂ်ႈပဵၼ်မေႃးႁၼႃႇ။ ယႃႇပေႁႂ်ႈပဵၼ်သင်ၵေႃႈ ပေႃးဝႃႈယေႃးၵီႇႁဝ်းၶဝ် ယုၵ်ႉၼၢမ်ႇၵေႃႈသမ်ႉဢမ်ႇႁူႉ ဢၼိၸ်ႉၸတုၵ်ႉၶၵေႃႈဢမ်ႇႁူႉ ဢၼ်ႁဝ်းတူင်ႉၼိုင်ၵႂႃႇမႃးၼၼ်ႉ ႁဝ်းဢမ်ႇႁူႉလႆႈသေပွၵ်ႈ မိူဝ်ႈၼႆႉၸိုင် မေႃးႁၶဝ်ႈမႃးၵမ်းလဵဝ်ၼႃႇ။ ဢီႈသင်ၵေႃႈ ၵွပ်ႈပိူဝ်ႈၼၼ် ဝၼ်းၼႆႉၸိုင် ၽႆးမေႃးႁ ၼိုင်ႈဝၼ်း တေၶဝ်ႈလၢႆပွၵ်ႈလႃႇ။ ဢၼ်ႁဝ်းႁူႉဝႃႈပဵၼ်ယုၵ်ႉၼၢမ်ႇ မိူဝ်ႈၼႆႉ ယူႇလၢႆလၢႆ ၼိုင်ႈဝၼ်း တမ်းႁူႉၸႃႉႁႃႉ။ ၵမ်းၼႆႉ မိူၼ်ၸိူင်ႉၼင်ႇ သဵင်ၸိူဝ်းၼႆႉလႄႈသင် ဢၼ်ႁဝ်းၵိၼ်ယူႇၸိူဝ်းၼႆႉလႄႈသင် မၼ်းဢမ်ႇၵိုမ်း မၼ်းပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတၼႆ ဢၼ်ၼႆႉ လူဝ်ႇသင်ႁဝ်းႁူႉလႆႈ။ ပေႃးဢမ်ႇႁူႉလႆႈ ပဵၼ်ၵေႃႈပဵၼ်မေႃးႁဢဝ်ၼၼ်ႉၼႃႇ ၽႆးမေႃးႁမႆႈဢဝ်ၼၼ်ႉၼႃႇ။ ပေႃးႁူႉလႆႈ မိူင်းလႅင်းတေႃႇထိုင်ၵၢင်ၼႂ်ၸဝ်ႉ တေႃႇထိုင်ႁဝ်းပေႃးၼွၼ်းလပ်းၵႂႃႇၵေႃႈ ႁဝ်းဢဝ်ၸႂ်ႁဝ်း ၺၢၼ်ႇႁဝ်း ယႃႇပေၽၢတ်ႇတူဝ် ႁူႉလႆႈတႃႇသေႇ ပေႃးၼႆၸိုင် မေႃးႁ တွင်ႈတေၶဝ်ႈမႃး။ ၵွပ်ႈပိူဝ်ႈၼၼ်ၼႃႇ ႁဝ်းၵႆၼိပ်ႉပၢၼ်ႇၼႆႉ ၵွပ်ႈပိူဝ်ႈဢၼ်ၼႆႉဢေႃႈ။ ၵွပ်ႈပိူဝ်ႈၼၼ်ၼႆ ၽႆးမေႃးႁ လူဝ်ႇၸွင်ႇမႆႈမႆႈ။ ဝႃႈၼႆၸိုင် ၽႆးၸႃႇတိႁေ ၽႆးၸရႃႇႁေ ၽႆးမရၼႁေ ၽႆးလေႃးၽႁေ ၽႆးတေႃးသႁေ ၽႆးမေႃးႁႁေ မီးၵႃႈႁိုဝ်။ ႁူၵ်းဢၼ်ဢဝ် ၵမ်းၼႆႉ ၵိုတ်းထႅင်ႈႁႃႈဢၼ်။ သေႃးၵ လွင်ႈမႆႈၸႂ်လိူတ်ႇၸႂ် လူဝ်ႇၸွင်ႇပဵၼ်ပဵၼ်။ လွင်ႈဢဝ်ၼမ်ႉတႃတူၵ်း မူၵ်းတႃယိုဝ်း လူဝ်ႇၸွင်ႇပဵၼ်ပဵၼ်။ တူဝ်တုၵ်ႉ လူဝ်ႇၸွင်ႇပဵၼ်ပဵၼ်။ ၸႂ်တုၵ်ႉ လူဝ်ႇၸွင်ႇပဵၼ်ပဵၼ်။ ဢုပႃႇယႃႇသ ႁိူဝ်ႉၼူၼ်းဢူၼ်ႈ မၢင်ပွၵ်ႈ ၶႂ်ႈလၢတ်ႈတေႃႇၽႂ် လူဝ်ႇၸွင်ႇပဵၼ်ပဵၼ်။ ၼၼ်ႉႁွင်ႉဝႃႈ ၽႆးဢုပႃႇယႃႇသ။ ဝႃႈၸွမ်းၸဝ်ႈႁဝ်း ၽႆးၸႃႇတိ ၽႆးၸရႃႇ ၽႆးမရၼ ၽႆးလေႃးၽ ၽႆးတေႃးသ ၽႆးမေႃးႁ ၽႆးသေႃးၵ ၽႆးပရိတေႇဝ ၽႆးတုၵ်ႉၶ ၽႆးတေႃးမၼတ်ႉသ ၽႆးဢုပႃႇယႃႇသ မီးလၢႆမုၵ်ႉ 11 မုၵ်ႉ ၼႂ်းလူၵ်ႈ ၶိုၼ်းၶိုၼ်းဝၼ်းဝၼ်း ဢၼ်ၼႆႉ။ ၵွပ်ႈပိူဝ်ႈၼၼ်လႄႈ ၼႂ်းဢၼ်ၽႆး 11 မုၵ်ႉမႆႈယူႇၼႆႉ မိူၼ်ၸိူင်ႉၼင်ႇ ၼႂ်းႁိူၼ်းၽႆးမႆႈၼၼ်ႉၼႃႇၼႆႉ ဢၼ်ပဵၼ်ၶၼ်ႇထႃႇတူဝ်လူင်ႁဝ်းၼႆႉ ၵွပ်ႈပိူဝ်ႈၽႆး 11 မုၵ်ႉၼႆႉ လုၵ်ႉၶုၼ်ႈၶုၼ်ႈယူႇလႄႈ မိူၼ်ၸိူင်ႉၼင်ႇႁိူၼ်းၼင်ႇၵေႃႈ မိူၼ်ၸိူင်ႉၼင်ႇႁိူၼ်းၽႆးမႆႈ။ ပေႃးဝႃႈ တၵႃႇပေႃႈမႄႈႁဝ်းၶဝ် ဢဝ်လူႇတၢၼ်းတႃႇၼ ဢဝ်တိုဝ်းၵမ်သိၼ်သီႇလ ဢဝ်ၽႄႈတိူၼ်းၽႃႇဝၼႃႇ ဢဝ်ႁဵတ်းၵၢၼ်သမထဝိပသ်သၼႃႇ ဝႃႈၼႆၸိုင်ၼႆ ၵၢၼ်တႃႇၼ သီႇလ သမထ ၽႃႇဝၼႃႇၼႆႉ ၽႆးၸွင်ႇမႆႈလႆႈ။ ပေႃးဢမ်ႇမႆႈလႆႈၼႆ မိူၼ်ၸိူင်ႉၼင်ႇ ႁဝ်းၸၼ်လႆႈမႃး ၶူဝ်းၶွင်ၼႂ်းၽႆးၼၼ်ႉ ၸွင်ႇၸႂ်ႈဢမ်ႇၸႂ်ႈ။ ၼႆ ၵွပ်ႈပိူဝ်ႈၼၼ်လႄႈ တၢင်ႇဝႃႈ ၶုၼ်ၽီဝႃႈႁိုဝ် ဢၼ်ႁဝ်းၶႃႈလူႇတၢၼ်းၼႆႉ ဢမ်ႇၸႂ်ႈဢၼ်သဵင်ႈၶႃႈ ပဵၼ်ဢၼ်ႁဝ်းၶႃႈလႆႈ ၼႆ မိူၼ်ၸိူင်ႉၼင်ႇ မိူဝ်ႈၵႆႈ တၵႃႇပေႃႈမႄႈႁဝ်းၶဝ်ဝႃႈယဝ်ႉလူး ႁဝ်းၶႃႈဝၢၼ်ႇၵႃးဝႆႉ လင်ၼိုင်ႈၼႆ ႁဝ်းၶႃႈ ၸဝ်ႈၼမ်ႉတွၼ်ႈဝၢင်းသဵင်ႈ ဢၢႆႈပွၵ်ႈၶႃႈၼႃႇ တေလႆႈမႃး 30 လင်ၼႆ မိူၼ်ၸိူင်ႉပွၵ်ႈ တေၸႃႉႁဝ်းဝႃႈ မိူဝ်ႈၵႆႈၼၼ်ႉၼႃႇ ၸွင်ႇၸႂ်ႈဢမ်ႇၸႂ်ႈၼေႃႈ။ မိူၼ်ၸိူင်ႉၼင်ႇၼႆ ၼင်ႇၵဝ်ႇဝႃႈ တီႈၶၼ်ႇထႃႇတူဝ်လူင်ႁဝ်းၼႆႉ ၼႆႉ ၽႆး 11 မုၵ်ႉ လုၵ်ႉယူႇ ၶိုၼ်းၶိုၼ်းဝၼ်းဝၼ်း ၸိူင်ႉၼင်ႇၼႆလႄႈ ႁဝ်းတေၸဝ်ႈႁဝ်းတေလၢတ်ႈၼႄဢၼ်ၼိုင်ႈ မိူၼ်ၸိူင်ႉၼင်ႇ ၸေးႁဝ်း မိူဝ်ႈလဵဝ် ၸဝ်ႈႁဝ်းၵေႃႈ မႃးႁေႃးတြႃးတီႈၼႆႈ တၵႃႇပေႃႈမႄႈႁဝ်းၵေႃႈ မႃးၼင်ႈဢၢႆႈထွမ်ႇတြႃးတီႈၼႆႈ ႁဝ်းၶဵၼ်းၵၼ်ဝႆႉ ၵႂၢမ်းၶေႃႈၼိုင်ႈ ပေႃးထႅင်ႈ 100 ပီမႃးၼႆႉ ႁဝ်းမႃးထူပ်းၺႃးၵၼ် တီႈၼိူဝ်ၵျွင်းလူင်တူၼ်ႈႁုင်းၼႆႉၼႆ ၽႂ်တေၽွမ်ႉ တေၵႂႃႇလႂ်မူတ်းလႃႇ တေၵႂႃႇပႃႇႁဵဝ်ႈမူတ်းလႃႇ တေၵႂႃႇလႂ်မူတ်း တေၵႂႃႇပႃႇႁဵဝ်ႈမူတ်းလႃႇၼႆႉ ၵွပ်ႈပိူဝ်ႈၼၼ်ၼႆႉ ဢွၼ်ၵၼ်ဝႃႈၸွမ်းတူၺ်းၸဝ်ႈ ဢၼ်ႁဝ်းၵႂႃႇယူႇလႄႈ သမ်ႉတိုၵ်ႉၵႆ ဢၼ်ၼၼ်ႉ ပဵၼ်ၶၢဝ်းတၢင်းၼိပ်ႉပၢၼ်ႇ။ ႁဵတ်းၵၢၼ်သင်ၵေႃႈ ၼိပ်ႉပႃႇၼသ်သ ပစ္စယေႃး ႁေႃးတု ၼႆႉ သင်ႇၶႃႇၸဝ်ႈၵေႃႈ သွၼ်ပၼ် ယေႃးၵီႇႁဝ်းၶဝ် တၵႃႇပေႃႈမႄႈႁဝ်းၶဝ်ၵေႃႈ ၸွင်ႇဝႃႈၸွမ်း ၸွင်ႇယွၼ်းသူးၵူႈဝၼ်း ၸွင်ႇပႆႁွတ်ႈ ၵမ်းၼႆႉဝႃႈထႅင်ႈ ဢၼ်ႁဝ်းၶႃႈ ဢမ်ႇၵႂႃႇသေလႄႈ ၸမ်မႃးၵူႈဝၼ်းၼၼ်ႉ ပဵၼ်ၶၢဝ်းတၢင်းပႃႇႁဵဝ်ႈ ၸွင်ႇၸႂ်ႈဢမ်ႇၸႂ်ႈ။ ဝႃႈတႄႉ ၸွမ်းဝွၵ်းၸဝ်ႈ တႅမ်ႈဝႆႉဢၼ်ၼိုင်ႈ ၵူၼ်းႁဝ်းၵမ်ႈၼမ် ဢမ်ႇၸမ်ၵူဝ်ၼႃႇ ဢမ်ႇၶႂ်ႈၵႂႃႇထိုင် ၼၼ်ႉၸိုင်ပဵၼ်ပႃႇႁဵဝ်ႈ။ ၵူၼ်းႁဝ်းၸွင်ႇၵႂႃႇၸမ်ယူႇလၢႆလၢႆ ၵႂႃႇလီပႃႇႁဵဝ်ႈၼႆ ၸွင်ႇမီးၽႂ်။ မၢင်ပွၵ်ႈ ပေႃးဝႃႈမီးမႃႇသႃႇပၢင်သွမ်းၼႆ ပေႃးတေပိူၼ်ႈဢဝ်ပူၼ်ႉတူဝ် တေပႂ်ႉၵႂႃႇႁဵတ်း ပႂ်ႉႁဵတ်းဝေႇယႃႇဝိသၵူၺ်းၼႆ ၵူဝ်ပႃႇႁဵဝ်ႈၵူၺ်း တီႈတႄႉၼႆ ၸွင်ႇၸႂ်ႈဢမ်ႇၸႂ်ႈ။ ၵူဝ်ပႃႇႁဵဝ်ႈၵူၺ်းၼၼ်ႉၼႃႇ မၼ်းၶႂ်ႈၵႂႃႇ။ ၵွပ်ႈၼၼ် ၵူၼ်းႁဝ်းၵမ်ႈၼမ် ဢမ်ႇၸမ်ၵူဝ်ၼႃႇ ဢမ်ႇၶႂ်ႈၵႂႃႇထိုင် ဝႃႈၼၼ် ၸင်ႇပဵၼ်ပႃႇႁဵဝ်ႈၼႆ။ ၵမ်းၼႆႉ ဝႃႈၸွမ်းထႅင်ႈ ၵူၺ်းၼႃႇ ၵူဝ်ၼႃႇၵေႃႈလႆႈ ၸၢႆးယိင်းတင်းလၢႆ ပေႃးတၢႆလႆႈႁွတ်ႈ ၽႄႈဢမ်ႇလွတ်ႈပႃႇႁဵဝ်ႈ။ ၸဵမ်ၸၢႆးၸဵမ်ယိင်း ပေႃးဝႃႈတၢႆမႃးၼႆ ပိူၼ်ႈဢဝ်ၵႂႃႇသူင်ႇၵၼ်လႄႈ ပိူၼ်ႈဢဝ်ၵႂႃႇသူင်ႇပႃႇႁဵဝ်ႈဝႆႉၼႃႇ။ ၵွပ်ႈပိူဝ်ႈၼၼ် သမ်ႉဝႃႈၸွမ်းထႅင်ႈ ယွၼ်ႉၼၼ် မိူဝ်ႈဢမ်ႇပႆႇထဝ်ႈ ပႆႇၶဝ်ႈၸူးပဵၼ် ၶဵၼ်တၢႆပႆႇထိုင် လူဝ်ႇၶိုင်ႁဵတ်းဝႆႉ ၵၢၼ်လီၼႆႉၵူၺ်း ပဵၼ်ဢူၺ်းၵေႃႉလီ သၢင်ႈၽီသူင်ႇႁွတ်ႈ လႆႈလွတ်ႈပႃႇႁဵဝ်ႈယဝ်ႉ။ ၵမ်းလိုၼ်းမႃး ဢၼ်ပဵၼ် တႃႇၼ သီႇလ ၽႃႇဝၼႃႇႁဝ်းၼႆႉၵူၺ်း ပဵၼ်ဢူၺ်းၵေႃႉလီႁဝ်း ဢၼ်တေသူင်ႇထိုင်မိူင်းၵူၼ်းမိူင်းၽီ သူင်ႇႁွတ်ႈထိုင်ၼိပ်ႉပၢၼ်ႇ တီႈလွတ်ႈပႃႇႁဵဝ်ႈ ပေႃးၼႆၸိုင် ပဵၼ်တႃႇၼ သီႇလ ၽႃႇဝၼႃႇၵူၺ်း ႁဝ်းၼႆႉၵူၺ်းၼႆ။ ၵွပ်ႈပိူဝ်ႈၼၼ် မိူဝ်ႈႁဝ်းပႆႇထဝ်ႈ ပႆႇၶဝ်ႈၸူးပဵၼ် ၶဵၼ်တၢႆပႆႇထိုင်ၼၼ်ႉၼႆ ၸွင်ႇလီၶိုင်ႁဵတ်းဝႆႉ ဢမ်ႇလီၶိုင်ႁဵတ်းဝႆႉ။ ပေႃးဝႃႈႁဝ်းၶိုင်ႁဵတ်းဝႆႉ ပေႃးၼႆၸိုင် ႁဝ်းသဵင်ႈႁႃႉ ႁဝ်းလႆႈ ႁဝ်းလႆႈၼႆ ဢမ်ႇၸႂ်ႈႁဝ်းသဵင်ႈၼႆ။ ၵမ်းၼႆႉ ဢၼ်ပဵၼ်ၸဝ်ႈဢထၵထႃႇၶဝ်သမ်ႉ မႃးၵမ်ႉထႅမ်ထႅင်ႈ ၶေႃႈၵႂၢမ်းၶုၼ်ၽီၼႆႉ သမ်ႉမီးထႅင်ႈ တိၼ်ႇၼံ သုၶံ ႁေႃးတိ ၼ တိၼ်ႇၼံ ႁေႃးတိ တံ တထႃႇ သေႃးရႃႇ ႁရၼ်ႇတိ ရႃႇၸႃႇၼေႃး ဢၵိ တႁတိ ၼတ်ႉသတိ ၼႆ။ ပေႃးဝႃႈႁဝ်းၶႃႈလူႇတၢၼ်းၼႆ လႆႈၽွၼ်းလီမၼ်းၶိုၼ်းၶႃႈဢေႃႈဝႃႈ။ ပေႃးဝႃႈႁဝ်းၶႃႈဢမ်ႇဢဝ်လူႇဢဝ်တၢၼ်း ပေႃးၼႆၸိုင် ၶုၼ်ၶဝ်ၵေႃႈ ၸၢင်ႈမႃးလၵ်ႉၵႂႃႇၶႃႈဢေႃႈ၊ ၾႆးၵေႃႈ ၸၢင်ႈမႃးမႆႈၵႂႃႇဢေႃႈၼႆ။ ႁဝ်းတေထၢမ်တူၺ်း ယေႃးၵီႇႁဝ်းၶဝ် ႁူမ်ႈၼႂ်းတၵႃႇပေႃႈမႄႈႁဝ်းၶဝ် မိူဝ်ႈလဵဝ်ပဵၼ်ပၢင်တြႃးမႃးၼႆ ႁဝ်းလူႇၵၢင်ၼႂ် 200,000 ၵၢင်ဝၼ်းမႃး 300,000 ၼိုင်ႈဝၼ်း 500,000 ၼႆ။ သင်ဝႃႈႁဝ်းဢဝ်လဵင်ႉ မိူဝ်းလဵင်ႉၼႃႈႁိူၼ်းႁဝ်းၼႆ တေၵုမ်ႇၵႃႈႁိုဝ်။ ပေႃးသိုဝ်ႉၼႃႈႁိူၼ်းယႂ်ႇၼၼ်ႉ ၸွင်ႇတေၵုမ်ႇလိူၼ်ၼႃႇ၊ ၵုမ်ႇယူႇၼေႃႈ၊ ၵုမ်ႇယူႇၼေႃႈ၊ ပီၼႆႉ ဢမ်ႇၵုမ်ႇယူႇ၊ ၸွင်ႇၵုမ်ႇ ၵုမ်ႇယူႇ၊ ၼိုင်ႈပီ 500,000 ၼႆႉ ဢမ်ႇၵုမ်ႇယူႇၼေႃႈ။ ၵွပ်ႈပိူဝ်ႈၼၼ်ၼႆ ပေႃးဝႃႈၼႃႈႁိူၼ်းယႂ်ႇ ဝႃႈၼႆၸိုင်ၼႆ လိူၼ်ၵေႃႈ တေဢမ်ႇၶႂ်ႈၵုမ်ႇလီလီ 500,000 ၼႆႉ ၸွင်ႇၸႂ်ႈဢမ်ႇၸႂ်ႈၼေႃႈ။ ၼႆႉႁဝ်းဢဝ်လူႇဢဝ်တၢၼ်းယဝ်ႉၼႆ ႁဝ်းဢဝ်သတ်ႉတႃႇၸႃႇၵ ႁဝ်းဢဝ်လူႇဢဝ်တၢၼ်းယဝ်ႉ မိူၼ်ၸိူင်ႉၼင်ႇၸဝ်ႈႁဝ်းဝႃႈမိူဝ်ႈၵႆႈၼၼ်ႉ ၵုင်ႇၸဵတ်းဢၼ်ၼၼ်ႉၼႆ ၸွင်ႇႁဝ်းတေလႆႈဢမ်ႇလႆႈ။ လႆႈၼႆ သင်ဝႃႈၾႆး 11 မုၵ်ႉလူင်ၼႆႉ မႆႈႁဝ်းပေႃးၼႆၸိုင်ၼႆ ႁဝ်းလူႉႁၢႆတၢႆၵႂႃႇယဝ်ႉပေႃးၼႆၸိုင် ၸၢတ်ႈၼႃႈမႃး ၸွင်ႇတေပဵၼ်ပုၼ်ႈပၢင်ႁဝ်းၶိုၼ်း။ ၵွပ်ႈပိူဝ်ႈၼၼ် တေဝႃႈႁဝ်းသုမ်းႁႃႉ ႁဝ်းလႆႈ။ ၽြႃးပဵၼ်ၸဝ်ႈၵေႃႈ ယူႇတဵတ်ႈတဵတ်ႈဝႆႉလူး၊ ၽြႃးပဵၼ်ၸဝ်ႈ ပေႃးယွမ်းႁပ်ႉၵေႃႈလူး၊ ပေႃးႁဝ်းဢမ်ႇယွမ်းႁပ်ႉၵေႃႈ ပွင်ႇဝႃႈ တေဝႃႈႁိုဝ်လႃႇၼၼ်ႉ ႁႃႉ ပွင်ႇဝႃႈ ႁဝ်းဢမ်ႇယုမ်ႇၵႂၢမ်းၽြႃးပဵၼ်ၸဝ်ႈၵူၺ်းၼေႃႈ၊ ၸွင်ႇၸႂ်ႈဢမ်ႇၸႂ်ႈၼေႃႈ။ ၵွပ်ႈပိူဝ်ႈၼၼ် တၵႃႇပေႃႈမႄႈႁဝ်းၶဝ် သူၵဝ်ႁဝ်းၶႃႈ တင်းမူတ်းတင်းသဵင်ႈၼႆႉ မိူဝ်ႈၽွင်းသႃႇသၼႃႇ 383 တေႃႇထိုင် 407 ၼၼ်ႉ ၵႃႈတီႈၼႂ်းမိူင်းသီႇရိလင်ႇၵႃႇၼၼ်ႉ မီးတုတ်ႉထၵႃႇမၼီႇ ၶုၼ်ႁေႃၶမ်း တုတ်ႉထၵႃႇမၼီႇဝႃႈ၊ ၶုၼ်ႁေႃၶမ်းႁင်ၵေႃႈ တုတ်ႉထၵႃႇမၼီႇ ဝႃႈၼႆ။ ပေႃႈမၼ်းဢၼ်ႁွင်ႉဝႃႈ ၵႃႇရဝုၼ်ႇၼတိၵ်ႉသ မႄႈမၼ်းႁွင်ႉဝႃႈ ဝိႁႃႇရမႁႃႇတေႇဝီႇၼႆႉ သင်ႇပွၼ်ႈသွၼ်ပၼ် မိူဝ်ႈၶဝ်မိူဝ်ႈလဵၵ်ႉၼႆႉၼႆႉ ပေႃးဝႃႈဢမ်ႇပႆႇလႆႈလူႇတၢၼ်းၼႆ ယႃႇပေၽူမ်ႈၵိၼ် ဝႃႈ။ သင်ႇသွၼ်ဝႆႉၸိူင်ႉႁိုဝ်ၵေႃႈ ဝႃႈယႃႇပေၽူမ်ႈၵိၼ် ဝႃႈၼႆ။ ၶုၼ်ႁေႃၶမ်း တုတ်ႉထၵႃႇမၼီႇၼႆႉ ထွမ်ႇၵႂၢမ်းပေႃႈမႄႈမၼ်းၼႆႉ ပေႃးဝႃႈဢမ်ႇပႆႇလူႇတၢၼ်းၼႆ တိုၼ်းဝႃႈဢမ်ႇၵိၼ်ႁေပွၵ်ႈ ဝႃႈၼႆ။ မီးပွၵ်ႈၼိုင်ႈ မၼ်းဢွၵ်ႇၼႃႈသိုၵ်းဢႃႈ၊ ဢွၵ်ႇၼႃႈသိုၵ်းဢေႃႈၵေႃႈ ၶူဝ်းလူႇၶူဝ်းတၢၼ်း ဢမ်ႇမီးသင်၊ ဢဝ်ဢၼ်ပဵၼ်တွင်ႇႁူမၼ်းၼႆႉ ၵႂႃႇၶၢႆဢေႃႈၵေႃႈ သိုဝ်ႉၶဝ်ႈၽၵ်းဢေႃႈၵေႃႈ မႃးၵပ်းၸဝ်ႈရႁၢၼ်း။ ၸဝ်ႈရႁၢၼ်းၶဝ်မီး 500 မႃးလူႇတၢၼ်းပၼ်ၸဝ်ႈရႁၢၼ်း ဢၼ်ဢွၼ်ႁူဝ်ပိူၼ်ႈၼႆႉၵေႃႈ ၸဝ်ႈရႁၢၼ်းၼၼ်ႉၼႆႉၵေႃႈ ဢဝ်ၶဝ်ႈသွမ်းၽၵ်းသွမ်းဢေႃႈၵေႃႈ ၸႅၵ်ႇယိုၼ်ႈပၼ်ၵႂႃႇတင်း 500။ မီးထႅင်ႈပွၵ်ႈၼိုင်ႈ သမ်ႉတင်းသတ်ႉထႃႇတိၵ်ႉသ ၼႆႉ တင်းၼွင်ႉၸၢႆးမၼ်း တိုၵ်းၵၼ်ၼႃႇ။ ၵမ်းၼႆႉ ဢၼ်ပဵၼ်ၶုၼ်ႁေႃၶမ်း တုတ်ႉထၵႃႇမၼီႇၼႆႉ သုမ်းသိုၵ်းၵႂႃႇ တင်းႁူဝ်သိုၵ်းလူင်မၼ်းၼႆႉ တင်းမၼ်းၼႆႉ ဢဝ်မႃႉၵေႃႈ ဢွၵ်ႇၵႂႃႇ ၵွပ်ႈပိူဝ်ႈသုမ်းသိုၵ်းၼႆႉ ဢွၵ်ႇၵႂႃႇ။ ပေႃးဝႃႈဢွၵ်ႇၵႂႃႇ ဝႃႈၼႆၸိုင်ၼႆ ႁိူဝ်ႉၵေႃႈႁိူဝ်ႉ သိုၵ်းၵေႃႈသုမ်း ထၢတ်ႈၸႂ်ၵေႃႈဢွၼ်ႇ ႁဵတ်းၼၼ် တွင်ႉမႆႈၵေႃႈတွင်ႉမႆႈ ၸင်ႇထၢမ် ႁူဝ်သိုၵ်းလူင်မၼ်း ႁူဝ်သိုၵ်းလူင်ၼႆဝႃႈ တၢင်းၵိၼ်ဢမ်ႇမီးသင်ႁႃႉၼႆ သိုၵ်းၵေႃႈသုမ်း မႆႈၵေႃႈမႆႈ ႁိုဝ်ႉၵေႃႈႁိုဝ်ႉ မိူဝ်ႈလဵဝ်တွင်ႉမႆႈယဝ်ႉၼႆ။ ဢေႃႈ ၸဝ်ႈၶႃႈၼႆ တွၼ်ႈတႃႇၸဝ်ႈၼႆႉ ၶႃႈတိုၼ်းဝဵၼ်ႉဝႆႉတႃႇသေႇၶႃႈယဝ်ႉ မိူဝ်ႈလဵဝ်မီးၶဝ်ႈၽၵ်းဢွၼ်ႇႁေႃႇၼိုင်ႈၶႃႈဢေႃႈၼႆ။ တေၵိၼ်ဢဝ်လႄႈလႄႈ ၵမ်းၼႆႉ ႁမ်ႉၶုၵ်းၸႂ်လႆႈၵႂၢမ်းပေႃႈမႄႈသင်ႇသွၼ်ဝႃႈ ပေႃးဝႃႈဢမ်ႇပႆႇလူႇၼႆ ယႃႇပေၽူမ်ႈၵိၼ်ၼႆ ၵမ်းၼႆႉ ၸင်ႇတိူင်ႇၵၢဝ်ႇယွၼ်းသူး ဢေႃႈ ၸဝ်ႈထွတ်ႈၸဝ်ႈမျၢတ်ႈ ၸဝ်ႈရႁၢၼ်းတႃႇၶဝ်ၶႃႈ သင်ဝႃႈမီးယူႇဝၼ်းလႂ်ၸိုင် ၶႅၼ်းတေႃႈမႃးႁပ်ႉဢဝ်တႃႇၼၶႃႈသေၵမ်းၶႃႈၼႆ။ ၶဝ်ႈၽၵ်းဢၼ်တေၵိၼ်ယူႇၼႆႉ တင်းတိူင်ႇၵၢဝ်ႇယွၼ်းသူး ႁႂ်ႈပုၵ်ႉၵူဝ်ႇဢၼ်ႁပ်ႉဢဝ်တႃႇၼၶဝ် ႁႂ်ႈလႆႈမႃးႁပ်ႉဢဝ်ဢႃႈ။ ႁဵတ်းၼၼ်ၼႆၵေႃႈ မီးၸဝ်ႈရႁၢၼ်းတႃႇပႃးၼိုင်ႈမႃးႁပ်ႉဢဝ်။ ပေႃးဝႃႈႁပ်ႉဢဝ်ၵႂႃႇႁဵတ်းၼၼ်ၼႆ မၼ်းၸူမ်းၼႃႇဝႃႈၼႃႇ။ ၶဝ်ႈဢၼ်တႃႇၸဝ်ႈၵဝ်ႇတေၵိၼ်ႁဵတ်းလႄႈ လႆႈလူႇလႆႈတၢၼ်းၵႂႃႇၼႆ မၼ်းၸူမ်းလိူဝ်ၼႃႇဝႃႈ။ ၵမ်းၼႆႉ ပေႃးထိုင်ဝႃႈ လၢႆလၢႆပီမႃးယဝ်ႉၼႆၵေႃႈ မၼ်းၵေႃႈယူႇဢမ်ႇလီၵိၼ်ဝၢၼ်ႈမႃးၼႆ။ မၼ်းလူႇမၼ်းတၢၼ်းၵႃႈႁိုဝ် မၼ်းၸွႆႈထႅမ်ၼႂ်းသႃႇသၼႃႇၵႃႈႁိုဝ်ၼႆ တၵႃႇပေႃႈမႄႈႁဝ်းၶဝ် မႃးဢွၼ်ၵၼ်ဝူၼ်ႉတူၺ်းဢဝ်ဝႆႉ။ မိူဝ်ႈမၼ်းယူႇဢမ်ႇလီၵိၼ်ဢမ်ႇဝၢၼ်ႈၼႆဝႃႈ ဢၼ်ပဵၼ်ရႁၢၼ်းသင်ႇၶႃႇၸဝ်ႈလၢႆလၢႆ ဢၼ်မႃးၸႂ်းဢၼ်ဝႃႈ တၵႃႇပေႃႈႁဝ်း တၵႃႇၶုၼ်ႁေႃၶမ်းႁဝ်း ၸွင်ႇယူႇလီမႃးၼႆ ဢၼ်မႃးထၢမ်ဝႃႈ ၸွင်ႇၸဝ်ႈႁဝ်းယူႇလီမႃးၼႆၼႆႉ မီး 96 ၵတေႇဝႃႈ။ မီးၵႃႈႁိုဝ်။ မၼ်းတေလုမ်းလႃးသႃႇသၼႃႇ မွၵ်ႈၵႃႈႁိုဝ် မႃးဝူၼ်ႉတူၺ်းၼၼ်ႉၼႃႇ။ ၵမ်းၼႆႉ ၸဝ်ႈရႁၢၼ်းၶဝ်ၸိူဝ်းၼႆႉမႃးၼၼ်ႉၼႃႇ ၵဝ်ၵေႃႈမႃးလၢတ်ႈၼႄ မႂ်းၵေႃႈမႃးလၢတ်ႈၼႄ ဢေႃႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းႁဝ်း ယၢမ်ႈလူႇၵျွင်းႁဝ်းၶႃႈဢေႃႈ၊ ယၢမ်ႈလူႇၸရွပ်ႈႁဝ်းၶႃႈဢေႃႈ၊ ယၢမ်ႈလူႇၵူႇတီႈၼွၼ်းႁဝ်းၶႃႈဢေႃႈ၊ ယၢမ်ႈလူႇဢၼ်ၼႆႉဢၼ်ၼႆႉႁဝ်းၶႃႈၼႆ ဢွၼ်ၵၼ်မႃးၶႆႈ။ ၵမ်းၼႆႉ မုၵ်ႉမၢတ်ႈၽွင်းမိူင်းၶဝ်ၵေႃႈ တႅမ်ႈဝႆႉသဵၼ်ႈမၢႆမၼ်းမူတ်းမူတ်း။ လိူၼ်ၼႆႉ လူႇၵႂႃႇလၢႆသႅၼ်၊ ပီၼႆႉ သဵင်ႈၵႂႃႇလၢႆလၢၼ်ႉ ႁဵတ်းၼႆ မႃးၶႆႈၼႄမၼ်းမူတ်း မၼ်းပႆႇၸူမ်းႁေ ပွၵ်ႈၵႂႃႇၼႆ။ ပေႃးထိုင်မႃးၵမ်းလိုၼ်းၼႆ မီးၸဝ်ႈရႁၢၼ်းပႃးၼိုင်ႈ ၸဝ်ႈရႁၢၼ်း ဢၼ်ႁပ်ႉဢဝ်တႃႇၼမၼ်း မိူဝ်ႈၽွင်းမၼ်းၵႂႃႇသုမ်းသိုၵ်းၼၼ်ႉ ၶဝ်ႈမၼ်းႁေႃႇၼၼ်ႉၼႃႇ မႃးလၢတ်ႈ တၵႃႇပေႃႈဢိူၺ်း ၼႆဝႃႈ ထေႇရပုတ်ႉထ ပုတ်ႉထၽယၼႆ ၸိုဝ်ႈမၼ်းၸဝ်ႈ။ တၵႃႇပေႃႈဢိူၺ်း ၼႆ လွင်ႈတၵႃႇပေႃႈႁဝ်းတွင်းၼႆ မိူဝ်ႈသုမ်းသိုၵ်းၼႆ မီးၶဝ်ႈႁေႃႇၼိုင်ႈ ဢၢင်ႈတေၵိၼ်ၼၼ်ႉ ႁဝ်းၸဝ်ႈမႃးႁပ်ႉဢဝ်တႃႇၼပေႃႈႁဝ်း ဢၼ်ပေႃႈႁဝ်းလူႇ မၼ်းပေႃႈႁဝ်း ဢၼ်ၶဝ်ႈဢၼ်တႃႇတေၵိၼ် မႃးလူႇၸဝ်ႈႁဝ်းၼၼ်ႉ ပဵၼ်ဢၼ်ၼၼ်ႉဢေႃႈၼႆ။ ၼႆႉပဵၼ်ၸဝ်ႈႁဝ်းၼႆႉ မႃးၸႂ်းပေႃႈႁဝ်း ပေႃႈႁဝ်းယူႇလီယူႇႁႃႉၼႆ။ ၼႂ်းၵႃႈတႃႇၼတင်းသဵင်ႈၼႆႉ ဢၼ်မၼ်းၸူမ်းလိူဝ်ဝႃႈၼႆ ၸူမ်းဢၼ်မိူဝ်ႈမၼ်းၵႂႃႇသုမ်းသိုၵ်းၼႆႉ မီးၶဝ်ႈႁေႃႇၼိုင်ႈ ဢၢင်ႈတေၵိၼ်လႆႈလူႇတၢၼ်းၼၼ်ႉၵူၺ်းဝႃႈ။ ပေႃးဝႃႈႁဵတ်းၼၼ်ယဝ်ႉၼႆၵေႃႈ ၸူမ်းၸူမ်းသိူဝ်းသိူဝ်းၼႃႇ ၸိူင်ႉၼၼ်ၼႆ ပေႃးဝႃႈမၼ်းတေလူႉတေတၢႆၼႆၵေႃႈ လူင်းမႃးယထႃးမိူင်းၽီႁူၵ်းၶူင်းၼႆႉ လူင်းမႃးပႂ်ႉႁပ်ႉမၼ်း။ ၵမ်းၼႆႉ ၸဝ်ႈရႁၢၼ်းၶဝ်ဝႃႈ ဢေႃႈ ပေႃႈဢိူၺ်း ၼႆ လူင်းမႃးယထႃးမိူင်းၽီႁူၵ်းၶူင်း မႃးပႂ်ႉႁပ်ႉယဝ်ႉ ပေႃးပေႃႈႁဝ်းမိူဝ်းမိူင်းၽီၼႆၵေႃႈ မိူဝ်းၵႂႃႇမိူင်းၽီတုသီတႃႇၼၼ်ႉၼႄႇ ၼႆ မိူင်းၽီဢၼ်ၼၼ်ႉ မၼ်းၵျေႃႇလိူဝ်ပိူၼ်ႈၼၼ်ႉ မိူင်းၽီႁူၵ်းၶူင်းၼႆႉ ၼႆဝႃႈ။ ပေႃႈမႄႈႁဝ်းၶဝ် တင်းမူတ်းတင်းသဵင်ႈ မိူင်းၽီႁူၵ်းၶူင်းၼႆႉ မိူင်းၽီဢၼ်လႂ်ၵျေႃႇလိူဝ်ပိူၼ်ႈ။ မိူင်းၽီလႂ်ၵေႃႈ ပေႃးတေလူႉတေတၢႆမႃး ယထႃးမိူင်းၽီႁူၵ်းၶူင်း မႃးပႂ်ႉႁပ်ႉၼႆႉ ယႃႇပေလိူၵ်ႈၽိတ်းၼႃႇ။ လွင်ႈၸႂ်ႈဢမ်ႇၸႂ်ႈၼေႃႈ။ ပေႃးဢမ်ႇထွမ်ႇတြႃးၼႆ ၸွင်ႇတေႁူႉ ၸွင်ႇတေမေႃလိူၵ်ႈ လိူၵ်ႈဢၼ်ၼၼ်ႉၼႃႇ ပေႃႈဢိူၺ်းၼႆ ၵမ်းၼႆႉ ပေႃးဝႃႈၸႂ်မၼ်းသူင်ႇၽႅဝ်ထိုင် ၶႂ်ႈမိူဝ်းပဵၼ်မိူင်းၽီတုသီတႃႇၼႆၵေႃႈ လူင်းမႃးယထႃးမိူင်းၽီႁႃႈလမ်းၼၼ်ႉၵေႃႈ ႁႃလႆႈၵႂႃႇ ၵိုတ်းလမ်းလႂ်ၵေႃႈ မၼ်းၵေႃႈသဵင်ႈၵၢမ်ႇသုတ်း မၼ်းလူႉႁၢႆတၢႆၵႂႃႇၵေႃႈ မိူဝ်းၵႂႃႇပဵၼ်မိူင်းၽီတုသီတႃႇၼၼ်ႉၼႆ။ ၵွပ်ႈပိူဝ်ႈၼၼ် ဢၼ်ႁဝ်းလူႇႁဝ်းတၢၼ်းၼႆႉ ၸွင်ႇၸႂ်ႈဢၼ်သဵင်ႈ ပဵၼ်ဢၼ်သဵင်ႈႁႃႉ ဢၼ်လႆႈ ပဵၼ်ဢၼ်လႆႈ ဝႃႈၼႆၼႃႇ။ ၵွပ်ႈပိူဝ်ႈၼၼ် ၽွၼ်းလီဢၼ်ႁဝ်းလႆႈလူႇလႆႈတၢၼ်း ၼႂ်းၶၢဝ်းတၢင်း 10 ဝၼ်းၼႆႉ မိူၼ်ၸိူင်ႉၼင်ႇၸဝ်ႈႁဝ်းဝႃႈၼၼ်ႉ ငိုၼ်းႁဝ်းလူႇတၢၼ်းသွမ်းၼႂ်သွမ်းမၼ်း ငိုၼ်း 500,000 ၼႆႉ ပေႃးႁဝ်းမိူဝ်းၸႂ်ႉၸၢႆႇၼႃႈႁိူၼ်းမၼ်း ႁဝ်းဢမ်ႇမေႃၸႂ်ႉဝႃႈၼႆၸိုင် လိူၼ်သွင်လိူၼ်ၵေႃႈ မၼ်းသဵင်ႈယဝ်ႉ။ ဢၼ်ႁဝ်းဢဝ်လူႇဢဝ်တၢၼ်းၼႆႉ မၼ်းဢမ်ႇမေႃသဵင်ႈၼႆ ၸွင်ႇပွင်ႇၸႂ် ဢမ်ႇပွင်ႇၸႂ်။ ၵမ်းၼႆႉသမ်ႉၼႆ မီးမႃးထႅင်ႈ ၽွၼ်းလီ ဢၼ်လႆႈပတ်းယူးႁဵတ်းမူတ်းသႂ်ၵေႃႈမီးၼႆၼႃႇ။ ဢၼ်လႆႈႁဝ်းပတ်းယူးႁဵတ်းမူတ်းသႂ်ၼႆႉ ၽွၼ်းလီမၼ်းမီးႁႃႈပိူင် ဝႃႈ မီးလၢႆပိူင်ၵေႃႈ ဢွၼ်ၵၼ်ဝႃႈၸွမ်းၸဝ်ႈႁဝ်း။ တီႈၸႂ်ပိူၼ်ႈၸိုင် ဢမ်ႇဝဝ်းမိုင် လႆႈထိုင်ၸိုၼ်ႈသႂ်ၼႃႇ။ ၵေႃႉဢၼ်ဢမ်ႇမီးၸႂ်ၸိုၼ်ႈၸႂ်သႂ်လႄႈ မႃးၶဝ်ႈမႃးၼႂ်းဝၢင်းၵျွင်း ႁၼ်တီႈလႂ်ၵေႃႈ သမ်ႉပေႃးမူတ်းၵဵင်ႈၵႂႃႇသဵင်ႈ ယုၵ်းယၵ်းၵေႃႈဢမ်ႇမီးၼႆ ၸႂ်မၼ်းတွင်ႈၸိုၼ်ႈၸိုၼ်ႈ။ ၽွၼ်းလီဢၼ်ၼိုင်ႈ။ ၵမ်းၼႆႉ ဢွၼ်ၵၼ်ဝႃႈၸွမ်းမၢႆသွင်။ ၸႂ်ၸဝ်ႈၵဝ်ႇလႂ် ၶမ်ႈဝၼ်းၼႂ် မူတ်းသႂ်လႆႈသိူဝ်းသႃႇ။ ၸႂ်ႁဝ်းလူး။ ပေႃးဝႃႈၵႂႃႇႁၼ်ပိူၼ်ႈႁဵတ်းမူတ်းသႂ်လိူမ်ႈဝႆႉၼႆ ၸႂ်ႁဝ်းၸွင်ႇၸိုၼ်ႈသႂ် ဢမ်ႇၸိုၼ်ႈသႂ်။ ပေႃးဝႃႈၵႂႃႇႁၼ်ပိူၼ်ႈႁဵတ်းသုၵ်ႉသၵ်ႉယုၵ်းယၵ်းလႄႈ သမ်ႉပေႃးပဵၼ်ယုၵ်းယၵ်းၵႂႃႇသဵင်ႈ သမ်ႉပေႃးပဵၼ်ႁူၵ်ႉပဵၼ်ယုမ်ႇပဵၼ်ယွမ်ႇၵႂႃႇသဵင်ႈၼႆ ၸွင်ႇၸႂ်ၸိုၼ်ႈသႂ် ၸႂ်ၸိုၼ်ႈသႂ်။ ၵွပ်ႈပိူဝ်ႈၼၼ်လႄႈ ၸႂ်ႁဝ်းၵေႃႈၸိုၼ်ႈသႂ်ဝႃႈ ဢၼ်ႁဝ်းပတ်းယူႇၼႆႉ ၶႃႈၼႆႉဝႃႈၸွမ်း မၢႆသၢမ် ၸုမ်းၸိူဝ်းၶဝ်ၽီ ၼပ်ႉယမ်လီ ဢမ်ႇၶီငဝ်ၼႆဝႃႈ။ ၽီၶဝ်ၵေႃႈၼပ်ႉယမ်ႁဝ်းဝႃႈၼႆ။ ၵူၼ်းၸိူဝ်းဢၼ်ပတ်းယူႇ ၵႆႉႁူတ်း ၵႆႉႁဵတ်းမူတ်းသႂ် ဢမ်ႇႁဵတ်းဝၢၵ်ႇႁဵတ်းဝိူဝ်ၼၼ်ႉၼႃႇ။ ဢူဝ်း ၸဝ်ႈၶဝ်ၵေႃႈႁၼ် ၵေႃႈႁွတ်ႈၵႂႃႇမိူင်းထႆးၼႆႉ မိူၼ်ၸိူင်ႉၼင်ႇမိူင်းထႆးၼႆႉ ယုၵ်းယၵ်းပႅတ်ႈ ၶီႇၼိူဝ်ၵႃးႁႂ်ႈပႅတ်ႈတူၵ်း ၸွမ်းတၢင်းၼႆႉ ပိူၼ်ႈမီးလူး မိူင်းထႆးၼႆႉ ၸွင်ႇမီး မီး ပိူၼ်ႈတိုၼ်းၵႂႃႇပႅတ်ႈဝႆႉတီႈၵွင်ယုၵ်းယၵ်းၼၼ်ႉၵမ်းလဵဝ်။ မိူင်းပိူၼ်ႈၼႆႉ မၼ်းၸၼ်ႉမၼ်းသုင်ပွၵ်ႈၵၼ်ၼႆ။ ၵေႃႈၼႆဝႃႈ ၸွမ်းၸဝ်ႈထႅင်ႈမၢႆသီႇၼေႃႈ။ ၸိူဝ်းၵူၼ်းတင်းၼမ် ယူႇသဝ်းၸမ် ႁၵ်ႉၼမ်မိုတ်ႈၵိုဝ်းၼႃႇ။ မိူၼ်ၸိူင်ႉၼင်ႇ ၵူၼ်းၵေႃႉၼိုင်ႈ ၶဝ်ႈမႃးၼႂ်းဝၢင်းၵျွင်းၼႆႉ မႃးပတ်းပတ်းၽဵဝ်ႈၽဵဝ်ႈ မႃးၵဵပ်းယုၵ်းယၵ်းဝႆႉတႄႉၸိုင် ၽႂ်မႃးႁၼ်ၵေႃႈ ၸွင်ႇၶႂ်ႈပၼ်ငိုၼ်းၸၢႆႇမၼ်း။ ဢေႃႈ ၸူမ်းၼႃႇၶႃႈ ၸူမ်းၼႃႇၶႃႈ ၸွင်ႇမၼ်းမႃးဝႃႈ ဢမ်ႇဝႃႈ။ ၵွပ်ႈပိူဝ်ႈၼၼ် ၵေႃႈၼႆဝႃႈ ၸွမ်းမၢႆႁႃႈ ဝၢႆးသေတၢႆမိူဝ်း မိူင်းၽီသိူဝ်း လႆႈမိူဝ်းႁွတ်ႈထိုင်ၵႂႃႇ။ ၼႆႉ မိူဝ်ႈတၢင်းမီးၵူၼ်းတိၼ်ပုတ်းၵေႃႉၼိုင်ႈ မၼ်းထူထုတ်ႉထူထုတ်ႉ ၶဝ်ႈမႃးၼႂ်းဝၢင်းၵျွင်းႁေၵေႃႈ မႃးယွၼ်းၶဝ်ႈၵိုတ်းၽၵ်းလိူဝ် ၸဝ်ႈရႁၢၼ်းသင်ႇၶႃႇၶဝ်ၸဝ်ႈႁဵတ်းၼၼ်။ ၵွပ်ႈပိူဝ်ႈ တိၼ်မၼ်းမီးၼႃႇ မၼ်းၸၢင်ႈပႆ မၼ်းလႆႈထူထုတ်ႉထူထုတ်ႉမႃးၼၼ်ႉ မၼ်းထူၵႂႃႇထူမႃးၼႆႉ ယိုၼ်ႈၼႂ်းဝၢင်းၵျွင်းၼႆႉ ၵဵင်ႈၵႂႃႇၼႆႉ လိူမ်ႈၵႂႃႇၼႆႉၼႃႇ။ ႁဵတ်းၼၼ် ပိူၼ်ႈတၢႆမႃးၼႆႉ ၵေႃႈလႆႈမိူဝ်းပဵၼ်မိူင်းၽီၵႂႃႇၼႆႉ ၼႆႉၼႃႇ ၸေႇတၼႃႇၵေႃႈ ဢမ်ႇပႆႇပႃး ၵွပ်ႈပိူဝ်ႈမၼ်း ၶႃမၼ်းလီလူး မၼ်းမႃးထူထုတ်ႉထူထုတ်ႉ ၼႂ်းဝၢင်းၵျွင်းၼႆႉ ဢဝ်ယိုဝ်းၸိူဝ်းၼႆႉ လိူမ်ႈၵႂႃႇဝႆႉၼႃႇ။ ၵွပ်ႈပိူဝ်ႈၼၼ် ဢၼ် ဢၼ်ႁဝ်းႁဵတ်းဝေႇယႃႇဝဵတ်ႉသ ပတ်းယူႇၸိူဝ်းၼႆႉလူး ႁဝ်းသဵင်ႈႁႃႉ ႁဝ်းသုမ်းၶၢဝ်းယၢမ်းႁႃႉ ႁဝ်းလႆႈ ႁဝ်းလႆႈၵေႃႈၼႆႉၼႃႇ။ ၵမ်းၼႆႉၼႆႉ တေၶႆႈၼႄၶိူဝ်းထႅင်ႈ လွင်ႈႁဵတ်းဝေႇယႃႇဝဵတ်ႉသ ၵႃႇယၵုသူဝ်ႇၼႆႉၼႃႇ။ လွင်ႈႁဵတ်းဝေႇယႃႇဝဵတ်ႉသ ၵႃႇယၵုသူဝ်ႇၼႆႉၼႆႉ ဝတ်ႉတၵႃႇ ပေႃႈမႄႈႁဝ်းၶဝ် ႁူႉတႄႉထၢင်ႇဝႃႈ ပိူၼ်ႈတႃႇမီးငိုၼ်းဢေႃႈ ပိူၼ်ႈမိူဝ်းပၼ်ႁဝ်း ႁဝ်းတႃႇလႆႈၶၢမ်ႇတႃလပ်းတႃၼွၼ်းႁေ တိၼ်ၵူဝ်မိုဝ်းၵူဝ်ၶူဝ်းၵူဝ် မိူဝ်းႁဵတ်းဢေႃႈ ဢမ်ႇလႆႈၵုသူဝ်ႇယဝ်ႉၼႆ ၶဝ်မွင်ႈလႆႈဝႃႈၼၼ်။ ၸွင်ႇၸႂ်ႈဢမ်ႇၸႂ်ႈ ၸိူဝ်းဢမ်ႇပွင်ႇၸႂ်ၼၼ်ႉၼႃႇ။ မၢင်ပွၵ်ႈၼႆႉ ႁဝ်းဢဝ် ႁပ်ႉငိုၼ်းပိူၼ်ႈၼႆ ၵႂႃႇၸၢႆႇၼႂ်းၵၢတ်ႇ ငိုၼ်းပိူၼ်ႈပေႃးမႃးၼႆ ဢဝ်ငိုၼ်းႁဝ်းႁေ သႂ်ႇၵႂႃႇ 1000 500 ၼႆ တႃႇၼၵုသူဝ်ႇ ၸွင်ႇပဵၼ် ပဵၼ်။ ၼႂ်းမိူဝ်ႈၸဝ်ႈတႃႇၼႁွတ်ႈမႃးၼႆ ဢေႃႈ ၼႆႁဝ်းၶႃႈ ႁူမ်ၸွမ်းသူၸဝ်ႈၶႃႈ ပဵၼ်လႆႈၵႃႈႁိုဝ်ၵေႃႈ ႁူမ်ၸူမ်းၶႃႈၼေႃႈ ၼႆႁဝ်း သူၸဝ်ႈလႆႈလူႇလႆႈတၢၼ်း ႁူမ်ၸူမ်းၼႃႇၶႃႈ ႁဝ်းၶႃႈယွၼ်းပွင်ႁႂ်ႈ 500 ၶႃႈၼႆ တႃႇၼၵုသူဝ်ႇ ၸွင်ႇပဵၼ် ပဵၼ်။ ၵမ်းၼႆႉ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ ႁဝ်းဝႃႈ ဝေႇယႃႇဝဵတ်ႉသၶဝ် ၸိူဝ်းမႃးႁဵတ်းဝေႇယႃႇဝဵတ်ႉသၼၼ်ႉ ၵၢင်ၶမ်ႈမႃး မႃးႁပ်ႉသိၼ် ပေႃးၼႆၸိုင် သီႇလၵုသူဝ်ႇ ၸွင်ႇပဵၼ် ပဵၼ်။ ႁမ်ႉလႆႈမႃးထွမ်ႇတြႃး ၸိူင်ႉပိူၼ်ႈ ပေႃးၼႆၸိုင် ၽႃႇဝၼႃႇၵုသူဝ်ႇ ၸွင်ႇပႃး ဢမ်ႇပႃး။ ဢၼ်ပိူၼ်ႈပၼ်ၵုသူဝ်ႇႁဝ်းၼၼ်ႉ ႁဝ်းသမ်ႉႁူမ်ၸူမ်းလႆႈ သႃႇထု သႃႇထု ပေႃးၼႆၸိုင် ပတ်ႉတႃႇၼုမေႃးတၼႃႇ ၸွင်ႇပဵၼ် ပဵၼ်။ ၵုသူဝ်ႇဢၼ်ႁဝ်းလႆႈႁဵတ်းၼႆႉ ႁဝ်းသမ်ႉ ၸႅၵ်ႇယိုၼ်ႈပၼ်ပိူၼ်ႈ ပေႃးၼႆၸိုင် ပတိတႃႇၼ ၸွင်ႇပဵၼ် ပဵၼ်။ ၵွပ်ႈပိူဝ်ႈၼၼ်လႄႈ ပေႃးမႃးဝူၼ်ႉတူၺ်း ပေႃးၼႆၸိုင် တႃႇၼပႃး သီႇလပႃး ၽႃႇဝၼႃႇပႃး ၸွင်ႇၸႂ်ႈ ဢမ်ႇၸႂ်ႈၼေႃႈ။ ၼႂ်းပုင်ႇၺၵိရိယႃႇဝတ္ထု 10 ပႃးၼႆႉ ပေႃးမႃးတူၺ်းလႆႈ ပဵၼ်ဝေႇယႃႇဝဵတ်ႉသၵုသူဝ်ႇ ဢၼ်လဵဝ်ၵူၺ်း ဢပၸႃႇယၼၼႆႉၵူၺ်း။ ၵမ်းၼႆႉ မိူၼ်ၸိူင်ႉၼင်ႇ ႁဝ်းႁဵတ်းဝေႇယႃႇဝဵတ်ႉသၼႆႉ ၸွင်ႇႁဝ်းၼပ်ႉယမ်သင်ႇၶႃႇရႁၢၼ်း ၼပ်ႉယမ်ၵူၼ်းထဝ်ႈၵူၼ်းၵႄႇ ၼပ်ႉယမ်ယေႃးၵီႇ ဢၼ်ႁဝ်းၼပ်ႉယမ်ၼၼ်ႉ ပေႃးၼႆၸိုင်ၼႆႉ ဢပၸႃႇယၼ။ ၵမ်းၼႆႉႁမ်ႉ ဝေႇယႃႇဝဵတ်ႉသ ၸွင်ႇၸႂ်ႈ ဢမ်ႇၸႂ်ႈၼေႃႈ။ ဝေႇယႃႇဝဵတ်ႉသၼႆႉ မၼ်းၶဝ်ႈပႃးၼႂ်းသီႇလၵုသူဝ်ႇဢႃႈ၊ ၶဝ်ႈပႃးၼႂ်းလႂ်ၵေႃႈ ဢၼ်ႁဝ်းၸႅၵ်ႇယိုၼ်ႈပၼ်ၵုသူဝ်ႇပိူၼ်ႈၼႆႉ ဢၼ်ပိူၼ်ႈၸႅၵ်ႇယိုၼ်ႈပၼ်ၵုသူဝ်ႇႁဝ်း ႁႂ်ႈႁဝ်းၸူမ်းၼၼ်ႉ ႁမ်ႉၶဝ်ႈပႃးၼႂ်းတႃႇၼၵုသူဝ်ႇ။ ဢၼ်ႁဝ်းလႆႈထွမ်ႇတြႃးၼႆႉ ၶဝ်ႈၼႂ်းၽႃႇဝၼႃႇၵုသူဝ်ႇ။ ဢၼ်ႁဝ်းမီးတၢင်းႁၼ်ၸိုဝ်ႈၸႂ်ႈႁဵတ်းၼၼ်ႉ ပေႃးၼႆၸိုင် ပဵၼ်တိတ်ႉထိသုၵမ်ႇမၼႆ။ ၵွပ်ႈပိူဝ်ႈၼၼ်လႄႈ ပေႃးမႃးတူၺ်းတႄႉၼႆ ႁၼ်ၽၢင်ႁၢင်ႈဝေႇယႃႇဝဵတ်ႉသ ပဵၼ်ၸၼ်ႉတႅမ်ႇ လႆႈႁပ်ႉဢဝ်ငိုၼ်းပိူၼ်ႈႁေၵေႃႈ လႆႈၶၢမ်ႇတႃလပ်းတႃၼွၼ်းႁေ ၶူဝ်းၵူဝ်ႈ တိတ်း မိုဝ်းၵူဝ်ႈ ၸွင်ႇၸႂ်ႈ ဢမ်ႇၸႂ်ႈၼေႃႈ။ ပေႃးမႃးတူၺ်းၼႆ ဢၼ်ၸဝ်ႈႁဝ်းၸႅၵ်ႇၽႄၼႄၼႆႉ မိူၼ်ၸိူင်ႉၼင်ႇ တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ ပတိတႃႇၼ ပတ်ႉတႃႇၼုမေႃးတၼႃႇ ထမ်ႇမသဝၼ ၸိူဝ်းၼႆႉ ၵုသူဝ်ႇၸိူဝ်းၼႆႉ ၸွင်ႇလႆႈ ဢမ်ႇလႆႈ။ ၵွပ်ႈပိူဝ်ႈၼၼ် တေလႆႈဝႃႈ ႁဝ်းသုမ်းၶၢဝ်းယၢမ်းႁေလႄႈ မူတ်းၵႂႃႇၶၢဝ်းယၢမ်းႁႃႉ ႁဝ်းလႆႈဢႃႈ။ ၵွပ်ႈပိူဝ်ႈၼၼ်ၼႆႉ မီးပွၵ်ႈၼိုင်ႈ ဢၼ်ပဵၼ်ပူႇမိူင်းပႃႇယႃႇသီႇၼႆႉ မၼ်းမီးၶူဝ်းၶွင်ငိုၼ်းၶမ်းႁေၵေႃႈ ဢၢပ်ႈပၼ် ၵူၼ်းႁဵတ်းၵၢၼ်မၼ်း ၸၢႆးဢုတ်ႉတရႃႉၼႆႉ မူတ်းမူတ်း။ ၵမ်းၼႆႉ ၸၢႆးဢုတ်ႉတရႃႉၼႆႉတႄႉ ဢေႃႈ ၵွပ်ႈပိူဝ်ႈၵဝ် ဢမ်ႇမီးတႃႇၼလႄႈ ၵွပ်ႈပိူဝ်ႈၼၼ် ၸၢတ်ႈၼႆႉ ငိုၼ်းၶမ်းၵေႃႈ ဢမ်ႇမီး မိူၼ်ၸိူင်ႉၼင်ႇ ပူႇမိူင်းပႃႇယႃႇသီႇၼႆႉဝႃႈ ၼႆႉမၼ်းပၼ်ငိုၼ်းၵဝ်ဝႆႉလႄႈ ၵဝ်ႁဵတ်းၶဝ်ႈသွမ်းၽၵ်းသွမ်းၼႆႉ ၵၢပ်ႈရႁၢၼ်းသင်ႇၶႃႇ ၵူႈဝၼ်းၼႆႉ ဝႆႉၸေႇတၼႃႇလီလီ ဢမ်ႇပႅတ်ႉဢမ်ႇလႅၼ် ဢမ်ႇလၵ်ႉဢဝ်သင် ပၼ်ၵႃႈႁိုဝ်ၵေႃႈ ႁဵတ်းၵႃႈၼၼ်ႉ ပၼ်ၵႃႈႁိုဝ်ၵေႃႈ ႁဵတ်းၵႃႈၼၼ်ႉ။ ဢၼ်ပဵၼ်ပူႇမိူင်းပႃႇယႃႇသီႇၼႆႉတႄႉ မၼ်းဝၢင်းပွၵ်ႈၵေႃႈ တၼ်းမႃးၵၢပ်ႈၵေႃႈမႃး ဢမ်ႇတၼ်းမႃးၵေႃႈ ၵၢပ်ႈၵေႃႈ မၼ်းမႃးၵၢပ်ႈၼၼ်ႉၼႃႇ မၼ်းထုၵ်ႇပၼ်ငိုၼ်းႁဵတ်းၼၼ်ၵူၺ်း။ ပေႃးဝႃႈ သွင်ၶႃသဵင်ႈၵၢမ်ႇသုတ်း မၼ်းလူႉႁၢႆတၢႆၵႂႃႇၼႆ ဢၼ်ႁဵတ်းဝေႇယႃႇဝိတ်ႉသပၼ်မၼ်း ၸၢႆးဢုတ်ႉတရႃႉၼႆႉ ၵႂႃႇမိူဝ်းပဵၼ်မိူင်းၽီတႃႇဝတိင်ႇသႃႇဝႃႈ။ မိူင်းၽီလႂ်ၵေႃႈ မိူင်းၽီတႃႇဝတိင်ႇသႃႇ။ ၵမ်းၼႆႉ ဢၼ်ပဵၼ်ပူႇမိူင်းပႃႇယႃႇသီႇ ဢၼ်ပဵၼ်ၸဝ်ႈတႃႇၼမၼ်းၵေႃႈ ထုၵ်ႇပၼ်ၼႆ ၵႂႃႇပဵၼ်မိူင်းၽီၸတုမႁႃႇရဵတ်ႈဝႃႈ။ မိူင်းၽီလႂ်ၵေႃႈ ပေႃးမိူင်းၽီၸတုမႁႃႇရဵတ်ႈယဝ်ႉ လူဝ်ႇၵႂႃႇပဵၼ်တႃႇဝတိင်ႇသႃႇၼႃႇ။ ၵွပ်ႈပိူဝ်ႈၼၼ် တၢင်ႇဝႃႈ ၸဝ်ႈတႃႇၼၼႆႉ လႆႈယူႇတႅမ်ႇလူၺ်ႈၸဝ်ႈဝေႇယႃႇဝိတ်ႉသၵေႃႈ ယၢမ်ႈမီးမႃးၼႆၼႃႇ။ ၵွပ်ႈပိူဝ်ႈၼၼ်ၼႆ ပေႃးဝႃႈႁဝ်းႁဵတ်းဝေႇယႃႇဝိတ်ႉသ ဝႃႈၼႆၸိုင် ဢမ်ႇၸႂ်ႈႁဝ်းသဵင်ႈၼႆ ႁဝ်းမႃးႁဵတ်းၼႆ ပဵၼ်ဢၼ်ႁဝ်းလႆႈယဝ်ႉၼႆ။ ၵွပ်ႈပိူဝ်ႈၼၼ် ၸွမ်းၼင်ႇၸဝ်ႈႁဝ်းလႆႈမဵတ်ႉတႃႇတြႃးမႃး ပွတ်းဢွၼ်ႇတွၼ်ႈၼိုင်ႈ ၶမ်ႈၼႆႉၼႆ သိုဝ်ႈၶူဝ်ၶေႃႈတြႃးႁဝ်းဝႃႈႁိုဝ်ၵေႃႈ ဢမ်ႇၸႂ်ႈဢၼ်သဵင်ႈ ပဵၼ်ဢၼ်လႆႈၼႆ ၸဝ်ႈဝေႇယႃႇဝိတ်ႉသၶဝ် ၶၢမ်ႇတႃလပ်းတႃၼွၼ်းၼႆ မႃးႁဵတ်းၵေႃႈ ဢမ်ႇၸႂ်ႈႁဝ်းသဵင်ႈၶၢဝ်းယၢမ်းႁဝ်းလႆႈယဝ်ႉ။ ဢၼ်ပဵၼ်ယေႃးၵီႇႁဝ်းၶဝ် မႃးဢွၼ်ၵၼ်ႁဵတ်းၵၢၼ်တြႃး ၼႂ်းၶၢဝ်းတၢင်း 10 ဝၼ်းၼႆႉၼႆၵေႃႈ ပေႃးမႃးၸၢင်ႈလႆႈ ပေႃးၼၵ်းတိုၵ်းၵိုၵ်းၵွင်မိူဝ်းယဝ်ႉ ၸဝ်ႈထၢင်ႇတႄႉ တေဢမ်ႇပေႉမိူဝ်းလႆႈဢႃႈ တွင်းၸႂ်ၸႂ်ၼေႃႈ။ မိူဝ်ႈၼႆႉ တိုၵ်ႉတူၵ်းၶိုင်ႈဝႆႉဢႃႈၼႃႈ၊ တိုၵ်ႉတူၵ်းၶိုင်ႈပၢႆဢဵၼ်ဝႆႉ ၵႃႈထႅင်ႈ 4 ဝၼ်းၵွၼ်ႇ။ ၵွပ်ႈပိူဝ်ႈၼၼ်လႄႈၼႆ ဢမ်ႇၸွင်ႇၸႂ်ႈႁဝ်းသဵင်ႈဢႃႈ၊ ပဵၼ်ႁဝ်းလႆႈႁႃႉ ႁဝ်းသဵင်ႈ။ ၵွပ်ႈပိူဝ်ႈၼၼ် ဢွၼ်ၵၼ်ပွင်ႇၸႂ်ၸိူင်ႉၼင်ႇၼၼ် ႁႂ်ႈၵေႃႈလႆႈမိူဝ်းႁင်းၽႂ်ႁင်းမၼ်းယဝ်ႉၼႆ ၸွမ်းၼင်ႇတၵႃႇပေႃႈမႄႈႁဝ်းၶဝ် ၵွပ်ႈၼႆ ယေႃးၵီႇႁဝ်းၶဝ် လႆႈမႃးထွမ်ႇ လႆႈမႃးငိၼ်းလိၼ်းထမ်း ထမ်ႇမထမ်းတြႃး ဢၼ်ၸဝ်ႈမဵတ်ႉတႃႇႁေႃးမၼ်းဝႃႈ ဢမ်ႇၸႂ်ႈဢၼ်သဵင်ႈ ပဵၼ်ဢၼ်လႆႈ မၼ်းၼႆၵေႃႈ ႁႂ်ႈလႆႈပွင်ႇၸႂ်ႁင်းၽႂ်ႁင်းမၼ်း။ လွင်ႈဝႃႈ တီႈၶၼ်ႇထႃႇႁူဝ်တူဝ်ၸႂ်ႁဝ်းၼႆႉ မီးၾႆး 11 မုၵ်ႉလူင်ၼၼ်ႉ လုၵ်ႉယူႇဝၼ်းဝၼ်းၶိုၼ်းၶိုၼ်းၼႆ ၼႂ်းႁိူၼ်းၾႆးမႆႈလူင်ႁဝ်းၼႆႉ ႁႂ်ႈလႆႈၸၼ်ဢွၵ်ႇ ဢၼ်ပဵၼ်ဢၼုၵႃႇမိၵ ဢုတ်ႉၸႃႇ တႃႇၼ သီႇလ သမထ ဝိပသ်သၼႃႇ ပၸ်ႉၸေး ဢုတ်ႉၸႃႇ ၶူဝ်းၶွင် ဢၼ်မီးၵုင်ႇ 17 ပိူင်ၼၼ်ႉသေၵမ်းလူၺ်ႈတႃႉၼႆ ဢွၼ်ၸဝ်ႈယွၼ်းသူးၸိူင်ႉၼင်ႇၼႆသေ ဢွၼ်ၵၼ်ႁွမ်းမိုဝ်းသေၵေႃႈ ထွမ်ႇငိၼ်းဢဝ် ဢၼ်ပဵၼ်လင်ႇၵႃႇသင်ႇဝေႇၵၸဝ်ႈႁဝ်းၼႆႉ လီလႆႈဢွၼ်ၵၼ်တွင်းသိမ်းဝႆႉလီလီယဝ်ႉ ၸိူဝ်းႁဝ်းၵူဝ်ၶီႇဝၼ်းလိုၼ်း လႆႈမႃးထွမ်ႇငိၼ်းၵၼ် ႁဵတ်းထမ်ႇမသဝၼႃႇ ထမ်ႇမတေႇသၼႃႇ လၵ်းႁႂ်ႈၵႆႉၸၢၵ်ႈ ၵႆႉဢၢၼ်ႇ ၵႆႉပျၢၼ်ႇ ၵႆႉၶူၼ်ႉ ဝူၼ်ႉၶိုၼ်ႈမိုၼ်ႈထႅင်ႈ သီႇလ သမႃႇထိ ပိင်ႇၺႃႇ ႁႃသဵၼ်ႈတၢင်းၵတ်း ၼင်ႇၼႆ ၸဝ်ႈႁဝ်းလႆႈတေႇသၼႃႇမဵတ်ႉတႃႇႁေႃးမႃး ၸိုဝ်ႈႁူဝ်ၶေႃႈတြႃး ဢၼ်ဝႃႈ ဢမ်ႇၸႂ်ႈဢၼ်သဵင်ႈ ပဵၼ်ဢၼ်လႆႈ ဢၼ်ဝႃႈလႄႈ တေႇသၼႃႇမီးမႃး ႁႂ်ႈလႆႈႁူႉၸၵ်းလၵ်းလႅမ် ႁႅမ်တၢႆတိတ်းထီး ဢီးသေတၢင်းၽိတ်း တိတ်းၸပ်းလၢႆပၢၼ် ၶမ်ၽၢၼ်ၶိူဝ်းၶိူဝ်းတၢၼ်ႇ တူဝ်ၼွၼ်းလၵ်းမၢၵ်ႇႁိၼ်ၵွၼ်ႈၼၼ်ႉယဝ်ႉ။ ဢမ်ႇပႄႉတၢႆၽၢၼ်ပၼ်လႂ် ၸႂ်ၶီသွမ်းၽူဝ်သွမ်းမေးသေၵၼ် သၼ်လင်ပေႃးပွင် ႁွင်ႉဝႃႈဝႃႈ ၵွပ်ႈဢၢႆႈၵွပ်ႈဢီႈ သတ်းလႂ်သေၵေႃႈလႆႈ ၵႃႉတုၵ်ႉၶ ဢမ်ႇၽၢတ်ႇၶဝ်ႈၵႃႈတႅဝ်း သိုဝ်ႉလႅၵ်ႈတူဝ်ၼဝ်ႈ ၽၵ်းမီႇၵိုၵ်းလူၺ်ႈၵိူဝ်ၸဵမ် သတ်းလႂ်သေၵေႃႈလႆႈ ၵႃႉတုၵ်ႉၶ ဢမ်ႇၽၢတ်ႇၶဝ်ႈၵၢတ်ႇၵူၼ်းၶွႆႈ ၶဝ်ႈပွႆးမႃႇသႃႇ ၵႃႉၵေႃႈလိူဝ်ၼႃႇယဝ်ႉ သုမ်းပႅတ်ႈၾႆးသီႇႁူမ်ႈၵိၼ် ၵႃႉၼႆႉၵႃႉၶၢႆၶၼ်ႇထႃႇႁႃႈႁူဝ် တူဝ်ၸႂ်သူၶဝ်ငႃးလၢႆး ပိူဝ်ႈႁႃၵႂႃႇၶၢႆသိၼ် လၵ်ႉပိူၼ်ႈပႅတ်ႈပိူၼ်ႈလႆႈယဝ်ႉ။ ပၼ်လႂ်မႃးၶႃႈလႂ်ထွင်ၵေႃႈ ၶျၢင်းၶိုင်ပွင်ႁႃ သမုတယတုၵ်ႉၶေႃး ၵိုဝ်းပေႃးဝၼ်းလႂ် ပႆႇႁိုဝ်ထၢမ်ႁႃၶျႃးဝၢင်း ၵပ်းၵိၼ်ၶိၼ်ၸူႉႁေႃ ၵမ်းၼႆႉလီႁႂ်ႈၽႃႈပႅတ်ႈ သမုတယႁႃ ၵႃႉမၢၵ်ႇၵၢင်ႇတၢင်းမႂ်ႇ ႁႂ်ႈႁူႉပဵၼ်လူႉယဝ်ႉ ၽုတ်းပေႃႇၵိုတ်းထႅင်ႈႁၢႆဝၢႆး ႁႂ်ႈလႆႈပူၼ်ႉသေ ၶိူဝ်းငူၼ်ႉ ၶိူဝ်းငၢၼ်း ၶိူဝ်းၶၢၼ်ႉ ၶိူဝ်းမႆႈ ႁႂ်ႈလႆႈပူၼ်ႉၸၢတ်ႈၼႆႉ သိူဝ်းၵျေႃႇလၢၼ်ႉလၢၼ်ႉ ႁႂ်ႈလႆႈထိုင်ပဵၼ်ယိင်ႈယဵၼ် ၸၢႆးၵတ်းလတ်း ပွင်ၼွင်ဢူၼ်ႈမဵၼ် ႁိုၼ်းၵႂႃႇၽုင်ႇၼိပ်ႉပၢၼ်ႇ တီႈမၼ်းလူၺ်ႈတႃႉ မုၼ်ဢိူၺ်း မုၼ်ၼေႃႈ။